ဢိူဝ်ႈ ၶႃႈ။ တိုၵ်ႉထၢႆႇထွတ်ႈသူတ်းၶၢႆဢလၢမ်ႇၼႆႉ။ ဢေႃႈ ထၢႆႇထွတ်ႈသူတ်းၶၢႆဢလၢမ်ႇတႆး။ ဢေႃႈ ၵေႃႈမႃးတွၼ်ႈတဵင်ႈၵေႃႈ ထူဝ်းႁႃ။ ဢၼ် တေလႆႈမွင်းၼႆႉ။ ဢေႃႈ တေထၢႆႇတေႃႇထိုင်တဵင်ႈ ဢၼ် ဢုပ်ႇၵၼ်ၼႆႉ ဢုပ်ႇၵၼ်ၼႆႉ။ ဢုပ်ႇၵၼ်ၼႃႇ။ ၸဝ်ႈ ဢုပ်ႇၼႃႇ။ ပေႃးမီးသင်ၵေႃႈ ၵၢင် မွၵ်ႈ 3 မူင်းၵေႃႈ ထူဝ်းမႃး 3 မူင်း။ ဢေႃႈ ၼႃႇ ဢေႃႈၶႃႈ။ လႆႈ လႆႈ ဝႃႈလႄႈ ဝႃႈလႄႈ။ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈလဵဝ် ၶႃႈယဵပ်ႉထူင်တႆးၶၢႆၶႃႈ။ ယဵပ်ႉထူင်တႆးၶၢႆ ပေႃႈမႄႈပီႈၼွင်ႉ ၵေႃႉလႂ်ၶႂ်ႈလႆႈ ထူင်ထႆးယႂ်ႇ ထူင်ထႆးလူင်ၼႃႇ ထႆးယႂ်ႇ ထႆးယႂ်ႇ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၶႃႈၼႃႇ။ ထူင်ထႆးယႂ်ႇ ထူင်တႆးယႂ်ႇၶႃႈ ထူင်တႆးယႂ်ႇ။ ၽႂ်ၶႂ်ႈလႆႈၵေႃႈ သင်ႇမႃး မႃးပၼ်ဢဵၼ်ပၼ်ႁႅင်းၶႃႈ။ မိူဝ်ႈလဵဝ် ယဵပ်ႉဢၼ်ၼႆႉၶၢႆၶႃႈ။ ႁႂ်ႈမီးလၢႆးလႆႈ လၢႆၽၢႆႇလၢႆတၢင်း ၵေႃႈၸႂ်ႈ ယဝ်ႉၵေႃႈ ဢလၢမ်ႇတႆး ၸွမ်ပိဝ်တႆး ထူင်ၸၢတ်ႈမိူင်းတႆး ႁႂ်ႈလႆႈဢဝ်ဝႆႉတီႈၶဵင်ႇၽြႃး ဢဝ်ၵၢင်ဝႆႉႁႂ်ႈၼႆၶႃႈၼႃႇ၊ ၵၢင်ဝႆႉတီႈၶဵင်ႇၽြႃးႁႂ်ႈၼႆ။ ႁဝ်းၵေႃႈ တေလႆႈမီးပႃႇရမီႇၼႃႇ၊ မီးပႃႇရမီႇ။ လွင်ႈယိၼ်းသဵင်ၶႃႈၼႆႉ။ ဢမ်ႇလႆႈၵမ်။ မၢင်ပွၵ်ႈၵေႃႈ လၢတ်ႈလူင်းၵႂႃႇႁႄႉ ဢမ်ႇမီးသဵင်၊ ဢၼ်ၵူၼ်းတူၺ်းၵေႃႈ ဢမ်ႇတၵ်ႉသဵင်။ ဢူဝ်ႈ လၢတ်ႈလူင်းၵႂႃႇႁႄႉ ဢမ်ႇမီးသဵင်၊ ဢၼ်ၵူၼ်းတူၺ်းၵေႃႈ ဢမ်ႇတၵ်ႉသဵင်။ ၶႅမ်ႉၼႃႇဝႃႈ။ ဢူဝ်ႈ လၢတ်ႈလူင်းၵႂႃႇႁႄႉ ဢမ်ႇမီးသဵင်၊ ၶႅမ်ႉၼႃႇဝႃႈ။ ၵူတ်းသျႄးၵမ်း၊ ၵူတ်းသျႄးပၼ်ၼႆၵမ်းၶႃႈၼႃႈ၊ ၵူတ်းသျႄးၵမ်း။ ၵမ်းပိူၼ်ႈတေဝႃႈ တူၺ်းလၢႆလၢႆ ဢမ်ႇသျႄးပၼ်ႁဝ်းၼႆၼေႃႈ။ သျႄးပၼ်ၼႆၵမ်းၵႃႈ၊ ၵမ်းပိူၼ်ႈတေဝႃႈ တမ်ႈမီးၼမ်ႉၸႂ် ၸႂ်ၵႅပ်ႈၼႃႇၼႆၼေႃႈ။ တူၺ်းလၢႆလၢႆ ဢမ်ႇသျႄးပၼ်ႁဝ်းၼႆၼေႃႈ။ ႁဝ်းၵေႃႈ သျႄးပၼ်ၼႆၵႃႈ၊ သျႄးပၼ်ၼႆၵမ်း၊ ၵူတ်းသျႄးပၼ်ၼႆၵမ်းၼိုင်ႈ တေလႆႈပဵၼ်ၵူၼ်းမီးၼမ်ႉၸႂ် ၶွင်လႂ်လႃႇ။ မိူဝ်ႈၵႆႈႁၼ်ဝႃႈ ၵမ်းၼႆႉ ဢမ်ႇႁၼ်ယဝ်ႉလႃႇ။ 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 မႃး မႃးၶႃႈ မႃးႁႃႉ ႁၼ်။ မႃး မႃးၶႃႈ မႃးႁႃႉ ႁၼ်။ ဢူဝ်ႈ သျႄးၶႃႈ။ ဢူဝ်ႈ ၶွပ်ႈၶုၼ်းၼမ်ၼမ်ၶႃႈ။ သျႄးပၼ်ၼမ်ၼမ်ၶႃႈၼႃႈ။ သျႄးပၼ်ၼမ်ၼမ်ၶႃႈ။ ဢူဝ်ႈ သျႄးၶႃႈ။ ဢူဝ်ႈ ၶွပ်ႈၶုၼ်းၼမ်ၼမ်ၶႃႈ။ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၶုၼ်း။ ၵျေးၸူးယႂ်ႇၶႃႈ ၵျေးၸူးယႂ်ႇၶႃႈ။ ၵျေးၸူးယႂ်ႇၼမ်ၶႃႈ ၵျေးၸူးယႂ်ႇလူင်ၶႃႈ။ ၵူတ်းသျႄးပၼ်ၼမ်ၼမ်ၶႃႈၼႃႈ။ ၶႃႈယဵပ်ႉဢလၢမ်ႇတႆးၶၢႆၶႃႈ။ ဢလၢမ်ႇတႆး ၸွမ်ပိဝ်မိူင်းတႆး ထူင်းၸိူဝ်ႉၸၢတ်ႈၸိုင်ႈတႆး ယဵပ်ႉၶၢႆၶႃႈ ယဵပ်ႉၶၢႆ ပၼ်ႁႅင်းၶႃႈ။ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် သိုဝ်ႉမိူဝ်းႁႄၵေႃႈ ဝႆႉတီႈၶဵင်ႇၽြႃး ႁိူၼ်းၽႂ်ႁိူၼ်းမၼ်း ဢဝ်ဝႆႉတီႈၶဵင်ႇၽြႃးၶႃႈၼေႃႈ။ ဢဝ်ယၢင်ႈဝႆႉၼႆၶႃႈ ဢဝ်ယၢင်ႈဝႆႉၼႆၼႃႇ။ ပေႃးယၢင်ႈဝႆႉၼႆၼႆႉ ႁဝ်းတေလႆႈမီးပႃႇရမီႇ မီးဢမ်ႇၼၢတ်ႈသုင်ၶိုၼ်ႈၶႃႈၼေႃႈ။ ဢဝ်ယၢင်ႈဝႆႉတီႈၶဵင်ႇၽြႃးၼႆႉ ဢၼ် ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃးၼႆဝႃႈ၊ ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃး။ ပေႃးႁဝ်းၶႂ်ႈႁႂ်ႈၶွင်ႁဝ်းမီးၵႃႈၶၼ် ႁဝ်းၵေႃႈလူဝ်ႇၼပ်ႉယမ် ႁဝ်းၵေႃႈလူဝ်ႇယုၵ်ႉယွင်ႈ။ ပေႃးႁဝ်းၽွမ်ႉၵၼ်ယုၵ်ႉယွင်ႈ ၵေႃႈတေမီးပႃႇရမီႇ မီးဢမ်ႇၼၢတ်ႈ မီးၽုင်းတၼ်းၶူဝ်းယႂ်ႇထႅင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်ဝႆႉသုင်သုင် ဝႆႉတီႈၶဵင်ႇၽြႃး ဢဝ်ဝႆႉ ႁိူၼ်းၽႂ်ႁိူၼ်းမၼ်း ၼိုင်ႈႁိူၼ်းၼိုင်ႈၽိုၼ်ၶႃႈၼေႃႈ။ ၸွႆႈသိုဝ်ႉၵၼ်ၶႃႈ။ ၶၢႆသူင်ႇၵေႃႈ ရႃးၶႃးၼိုင်ႈ၊ ၶၢႆယွႆႈၵေႃႈ ရႃးၶႃးၼိုင်ႈၶႃႈၼႃႈ။ ၵႃႈၶၼ်မၼ်းၵေႃႈ မီးတင်းသွင်သႅၼ်းၶႃႈ။ ႁဵတ်းႁႂ်ႈၵူၼ်းထဝ်ႈ မီးလၢႆးလႆႈထႅင်ႈဢိတ်းၼိုင်ႈၼေႃႈ။ ပေႃးဝႃႈ မိူဝ်ႈၵူႈပွၵ်ႈတႄႉ ၵိၼ်ၸၢင်ႈယဵပ်ႉ မဵဝ်းမဵဝ်းႁႂ်ႈၼႆၼေႃႈ။ ၵမ်းၼႆႉသမ်ႉ လွင်ႈယဵပ်ႉလွင်ႈသွႆၼၼ်ႉသမ်ႉ ႁဵတ်းၵႄႈၵႂႃႇၼႃႈ။ ဢမ်ႇဝူၼ်ႉလႆႈ ဢၸၢင်ႈဝူၼ်ႉဝႃႈ ႁဝ်းတေၵႅတ်ႇၽႅၼ်ႇႁေၵေႃႈ ႁဵတ်းၸွမ်ပိဝ်မိူင်းတႆး ဢလၢမ်ႇတႆး ထုင်းၸၢတ်ႈတႆး ႁႂ်ႈပေႃႈမႄႈပီႈၼွင်ႉလႆႈသိုဝ်ႉႁေၵေႃႈ မိူဝ်းဝႆႉတီႈၶဵင်ႇၽြႃး ၶဵင်ႇၸဝ်ႈၽြႃးပဵၼ်ၸဝ်ႈ ဢဝ်လႄႈ ဢဝ်ၵူဝ်းၵႆႇၵၼ် ႁႂ်ႈတႆးႁဝ်းမီးပႃႇရမီႇ မီးဢမ်ႇၼၢတ်ႈ မီးၽုင်းတၼ်းၶူဝ်းသုင်ၶိုၼ်ႈ။ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ ၸိူဝ်ႉၽႂ်ၶိူဝ်းမၼ်း ပိူၼ်ႈၵေႃႈယုၵ်ႉယွင်ႈ ၽႃႇသႃႇၽႂ်ၽႃႇသႃႇမၼ်း၊ ယုၵ်ႉယွင်ႈၵႂၢမ်းလၢတ်ႈၽႂ်ၵႂၢမ်းလၢတ်ႈမၼ်း၊ ယုၵ်ႉယွင်ႈ ဢၼ်ၽိင်ႈငႄႈဢၼ်လီ ႁင်းၽႂ်ႁင်းမၼ်း။ ၵူၼ်းႁဝ်းမၼ်းၶတ်းၸႂ် ႁင်းၽႂ်ႁင်းမၼ်းဢႃႈ။ ပိူၼ်ႈၵေႃႈၶိုၼ်ႈယႂ်ႇမႂ်ႇသုင် ႁဝ်းၵေႃႈႁႂ်ႈၶိုၼ်ႈယႂ်ႇမႂ်ႇသုင်ၸိူင်ႉပိူၼ်ႈ။ ပေႃးႁဝ်းဢမ်ႇႁဵတ်းၵေႃႈ မၼ်းတေဢမ်ႇပဵၼ်မႃး။ ပေႃးႁဝ်းတေပႂ်ႉတူၺ်းပိူၼ်ႈၵေႃႈ ႁဝ်းတေႁၼ်ပိူၼ်ႈ၊ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၵေႃႈ ႁဝ်းတေႁၼ်ပိူၼ်ႈ၊ ပိူၼ်ႈပဵၼ်ႁိုဝ် ႁဝ်းၵေႃႈတေႁၼ်ပိူၼ်ႈ။ ပေႃးႁဝ်းပႂ်ႉတူၺ်းပိူၼ်ႈ ပေႃးႁဝ်းၶႂ်ႈႁႂ်ႈပဵၼ်ၸိူင်ႉႁိုဝ် ႁဝ်းၵေႃႈႁဵတ်းဢဝ်ႁင်းၵူၺ်းႁဝ်း၊ ႁဵတ်းသၢင်ႈဢဝ်ႁင်းၵူၺ်းႁဝ်း၊ ၶိုင်ပွင်ဢဝ်ႁင်းၵူၺ်းႁဝ်း၊ ႁဝ်းၵေႃႈတေပဵၼ်ၼင်ႇႁဝ်းၶႂ်ႈပဵၼ်။ ဢၼ်ႁဝ်းၶႂ်ႈပဵၼ် ႁဝ်းၵေႃႈလူဝ်ႇႁဵတ်းႁင်းၵူၺ်း၊ လူဝ်ႇလႆႈလုၵ်ႉႁဵတ်း တူဝ်ထူပ်းႁင်းၵူၺ်း၊ လူင်းတိၼ်လူင်းမိုဝ်းႁဵတ်းႁင်းၵူၺ်း ၸင်ႇၵွႆႈပဵၼ်မႃးလႆႈ။ ၵၢၼ်သင်ၵေႃႈယဝ်ႉ ပေႃးႁဝ်းပႂ်ႉမုင်ႈမွင်း ပေႃးသူးတွင်းဢဝ်တႄႉ ပေႃးမုင်ႈမွင်းသူးတွင်းဢဝ်တႄႉ မၼ်းတေႃႇတေႃႇ မၼ်းတေႃႇတေႃႇ။ ပေႃးႁဝ်းလုၵ်ႉႁဵတ်းၵမ်းလဵဝ်တႄႉ 1 ဝၼ်း 1 ဝၼ်း 1 ဝႃး 1 ဝၼ်း 1 ဝႃး ပေႃးႁိုင်မႃးၵေႃႈ ထိုင်ယိူင်းမၢႆ။ 1 ဝၼ်း 1 ၶိုပ်ႈ 1 ဝၼ်း 1 ၶိုပ်ႈ ၵေႃႈၶိုၼ်ႈယႂ်ႇမႂ်ႇသုင်ၼႃႈ။ 1 ဝၼ်း 1 သွၵ်ႇ 1 ဝၼ်း 1 သွၵ်ႇ ၵေႃႈၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်သင်ၵေႃႈယဝ်ႉ လူဝ်ႇလႆႈလုၵ်ႉႁဵတ်းႁင်းၵူၺ်း၊ တေၶိုင်ပွင် တေပူၵ်းပွင် တေႁဵတ်းသၢင်ႈ။ ပေႃးႁဝ်းၵုမ်ႇၼႄးၵၼ်ၵေႃႈ မၼ်းသဵင်ႈၶၢဝ်းယၢမ်းၵႂႃႇလၢႆလၢႆၵေႃႈ ယႃႇပေၼႄးၵၼ် ယႃႇပေသႄႉၵၼ် ယႃႇပေလႃႇၵၼ် ယႃႇပေဝႃႈႁင်းၵၼ် ဢွၼ်ၵၼ်လၢတ်ႈၼႄလွင်ႈတႃႇတေၶိုၼ်ႈယႂ်ႇမႂ်ႇသုင်၊ ဢွၼ်ၵၼ်လၢတ်ႈၼႄၵၼ် သွၼ်ၼႄၵၼ် ပုၼ်ႈတႃႇတေၶိုၼ်ႈယႂ်ႇမႂ်ႇသုင်၊ ပုၼ်ႈတႃႇတေၵတ်းယဵၼ်၊ ပုၼ်ႈတႃႇတေမီးပိင်ႇၺႃႇ၊ ပုၼ်ႈတႃႇတေမီးတၢင်းႁူႉလိူဝ်ၵဝ်ႇ လၢတ်ႈၼႄၵၼ်ၸိူင်ႉၼၼ် ၸင်ႇၵွႆႈၶႅမ်ႉ။ ဢၼ်ၼႆႉ မီးၵူၼ်းသွင်ၵေႃႉဝႃႈ၊ မီးၵူၼ်းသွင်ၵေႃႉ။ တၢၵ်ႇၵေႃႉၼႆႉ ပဵၼ်ၵူၼ်းဢမ်ႇႁူဝ်ဢမ်ႇႁၢင်၊ ပဵၼ်ၵူၼ်းၵၢင်လၢႆ၊ ၵူၼ်းၵေႃႈဢမ်ႇၸႂ်ႈ ၽီၵေႃႈဢမ်ႇၸႂ်ႈ။ ပေႃးပိူၼ်ႈလၢတ်ႈဢီႈသင်ဢွၵ်ႇမႃး မၼ်းၵေႃႈတႅမ်ႈလႃႇပိူၼ်ႈ ၵေႃႈတႅမ်ႈဝႃႈပိူၼ်ႈ။ ၵူၼ်းၸိူဝ်းၼႆႉၼႆႉ ၵူၼ်းၵေႃႈဢမ်ႇၸႂ်ႈ ၽီၵေႃႈဢမ်ႇၸႂ်ႈ၊ မၼ်းပဵၼ်ၵူၼ်းဢမ်ႇႁူဝ်ဢမ်ႇႁၢင်။ ၵူၼ်းဢမ်ႇၶွပ်ႇဢမ်ႇၵၢင် ၵူၼ်းဢမ်ႇႁူမ်ႈႁၢင်။ ဢေႃႈ ထႅင်ႈၵေႃႉသမ်ႉ ႁဵတ်းၵေႃႈဢမ်ႇႁဵတ်းသင် ႁဵတ်းၵေႃႈဢမ်ႇႁဵတ်းသင် ပႂ်ႉယႃႉ ပႂ်ႉယုင်ႈတေႃးသပိူၼ်ႈတိၵ်းတိၵ်းၼႆၶႃႈ။ ပႂ်ႉယုင်ႈတေႃးသပိူၼ်ႈတိၵ်းတိၵ်း။ ၵမ်းၼႆႉသမ်ႉ ၶႂ်ႈႁူႉၼႃႇ ဢေႈ တူဝ်တႄႉပဵၼ်ၸိူင်ႉႁိုဝ်ၼႆ။ ၵမ်းၼႆႉ ပေႃးႁဝ်း ဢဝ်ငိုၼ်းႁႂ်ႈၸၢင်ႈပိူၼ်ႈသွပ်ႇတူၺ်း ႁၼ်ဝႃႈ ပဵၼ်လုၵ်ႈဢွၼ်ႇတိုၵ်ႉၶိုၼ်ႈၵူၺ်း ပဵၼ်ပၢဝ်ႇဢွၼ်ႇၵူၺ်း ဢသၢၵ်ႈတိုၵ်ႉမီး 21 ၵူၺ်း မၼ်းပႆႇမီးတၢင်းႁူႉသင်ၵေႃႈယဝ်ႉမၼ်းလႄႈ။ ဢေႃႈ ဢသၢၵ်ႈတိုၵ်ႉမီး 21 ၼႆႉ ပေႃးမေႃလၢတ်ႈ ၵႂၢမ်းယုင်ႈတေႃးသပိူၼ်ႈ တိၵ်းတိၵ်းၼေႃႈ ၼႆၶႃႈ။ ၼႂ်းၵူၼ်းသွင်ၵေႃႉၼႆႉ ယႃႇပေယိူင်ႈၶဝ်လႃးလႃး။ ပေႃးႁဝ်းယိူင်ႈၶဝ်ၼႆ ၶဝ်ဢမ်ႇမီးတၢင်းၶိုၼ်ႈယႂ်ႇ။ ၵူၼ်းႁဝ်းၼႆႉ တၢင်းႁၼ်ထိုင်ၵေႃႈ ဢမ်ႇမိူၼ်ၵၼ်၊ တၢင်းယိူင်းဢၢၼ်းၵေႃႈ ဢမ်ႇမိူၼ်ၵၼ်၊ တၢင်းမုင်ႈမွင်းၵေႃႈ ဢမ်ႇမိူၼ်ၵၼ်။ ၵေႃႉလႂ်ၶႂ်ႈႁဵတ်းသင်ၵေႃႈ ႁဵတ်းၵႂႃႇလႃႈ။ ယႃႇပေသႄႉၵၼ်၊ ယႃႇပေၼႄးၵၼ်၊ ယႃႇပေယုင်ႈတေႃးသၵၼ်၊ ယႃႇပေယႃႉၵၼ်၊ ယႃႇပေၵဝ်းၵၼ်၊ ယႃႇပေလႃႇၵၼ်။ ၵဝ်ဢမ်ႇယုမ်ႇ ယႃႇပေဝႃႈလႃးလႃး၊ ဢမ်ႇယုမ်ႇၵေႃႈ ႁႂ်ႈဝႆႉၼႂ်းၸႂ်။ တူၺ်းၵႂႃႇတၢင်းၼႃႈ ထႅင်ႈ 6 ပီ ထႅင်ႈ 10 ပီ ထႅင်ႈ 15 ပီ မၼ်းတေႁၼ်မႃး ၽွၼ်းလီမၼ်း။ ၵဝ်ဢမ်ႇယုမ်ႇၼႆ ယႃႇပေဝႃႈထႅင်ႈ။ ၵူၼ်းမၢင်ၵေႃႉၼႆႉ တႅမ်ႈမႃးလႃႈ တႅမ်ႈမႃးဝႃႈ ၵဝ်ဢမ်ႇယုမ်ႇ၊ ၵဝ်ယုမ်ႇတၢင်းလီၵူၺ်းဢေႃႈ၊ ၵဝ်ယုမ်ႇၽြႃးပဵၼ်ၸဝ်ႈၵူၺ်းဢေႃႈၼႆ။ ယႃႇပေလၢတ်ႈၵႂၢမ်းၸိူင်ႉၼၼ်ၼႃႇ။ ဢမ်ႇယုမ်ႇၵေႃႈ ႁႂ်ႈဝႆႉၼႂ်းၸႂ်၊ ယုမ်ႇၵေႃႈ ႁႂ်ႈဝႆႉၼႂ်းၸႂ်ၼႃႇ။ ယူႇယဵၼ်ယဵၼ် ယူႇယဵၼ်ယဵၼ် ပႂ်ႉတူၺ်းထႅင်ႈ 6 ပီတၢင်းၼႃႈ 15 ပီတၢင်းၼႃႈ တေပဵၼ်ၸိူင်ႉႁိုဝ် တေႁၼ်ၼႆႉ ၽွၼ်းမၼ်းတေဢွၵ်ႇမႃးၼႃႇ၊ ၽွၼ်းမၼ်းတေဢွၵ်ႇမႃး။ ၵေႃႈ ၵူၼ်းႁဝ်း 10 ပေႃႈ 10 မႄႈၼႃႇ ပၢၵ်ႇသူပ်း ႁဵင်သူပ်းၼႃႇ။ ၵူၼ်းႁဝ်းၼႆႉၼႃႇ ပၢၵ်ႇသူပ်း ႁဵင်သူပ်း 10 ပေႃႈ 10 မႄႈ ၵိူတ်ႇမႃးလုၵ်ႈၵေႃႉပေႃႈၵေႃႉမႄႈၼႃႇ။ ပိူၼ်ႈသွၼ်ႁဝ်းဝႃႈ တေလႆႈပဵၼ်ၵူၼ်းၸႂ်ၵႂၢင်ႈ၊ တေလႆႈပဵၼ်ၵူၼ်းၸႂ်ယဵၼ်၊ တေလႆႈပဵၼ်ၵူၼ်းၸႂ်ယၢဝ်း၊ တေလႆႈပဵၼ်ၵူၼ်းမီးသတိပိင်ႇၺႃႇ။ ပိူၼ်ႈသွၼ်ႁဝ်း ပိူၼ်ႈဝႃႈၸိူင်ႉၼၼ်။ တေလႆႈပဵၼ်ၵူၼ်းမီးသတိ ဢၼ်ဝႃႈၼၼ်ႉ သတိၼႆႉပဵၼ်သၢႆလႅင်းၼႃႇ၊ သတိၼႆႉပဵၼ်သၢႆလႅင်း။ ပေႃးႁဝ်းတေလၢတ်ႈသင်ၼႆ မၼ်းၵႂႃႇတုမ်ႉတိူဝ်ႉပိူၼ်ႈ မၼ်းလီ၊ မၼ်းတုမ်ႉတိူဝ်ႉႁဝ်းၵေႃႈ မၼ်းလီ။ ပေႃးဝႃႈတေတုမ်ႉတိူဝ်ႉႁႂ်ႈၽၢႆႇၽၢႆႇပိူၼ်ႈၼႆၵေႃႈ ယႃႇပေလၢတ်ႈၼႃႇ၊ ယႃႇပေလၢတ်ႈ။ ပေႃးႁဝ်းဢမ်ႇလၢတ်ႈ မၼ်းတေလီလိူဝ်။ ပေႃးႁဝ်းဢမ်ႇလၢတ်ႈၼႆ တေလီလိူဝ်။ ႁဝ်းလူဝ်ႇလႆႈမီးသတိပိင်ႇၺႃႇၼႃႇ။ ပိူၼ်ႈၵႂႃႇၵျွင်း ပိူၼ်ႈၵႂႃႇၶိုၼ်ႈၵျွင်း ပိူၼ်ႈၵႂႃႇလူႇၵႂႃႇတၢၼ်း တီႈမုၼ်ၸဝ်ႈၼႆႉ ပိူၼ်ႈဝႃႈ ၵႂႃႇႁႃတၢင်းႁူႉ ၵႂႃႇထွမ်ႇတြႃး ႁႂ်ႈမီးၺၢၼ်ႇပိင်ႇၺႃႇ ႁႂ်ႈမီးသတိပိင်ႇၺႃႇၼႆၼႃႇ။ မၼ်း ၵမ်ႈၽွင်ႈၼႆႉ မၼ်းၸႂ်ႈဝႃႈ ၵႂႃႇဢဝ်ၸွမ်း လိူၼ်မူၼ်းၼေႃႈ၊ ပေႃးဢမ်ႇၵႂႃႇၵေႃႈ ၵူဝ်ပိူၼ်ႈဝႃႈ၊ ပေႃးလိူၼ်မူၼ်းၼႆႉ ယူႇႁိူၼ်းၼႆႉ ၵမ်ႈပႃႈဝႃႈ ၵႂႃႇၵျွင်းၵႂႃႇၵႅင်းႁေ ပိူၼ်ႈၵႂႃႇၵေႃႈ ႁဝ်းၵႂႃႇ၊ ပိူၼ်ႈမႃးၵေႃႈ ႁဝ်းမႃးႁေ ၼႆၵေႃႈယဝ်ႉၼႆ။ ဢမ်ႇလႆႈသင်ႁေမဵဝ်းဢႃႈ ၸိူင်ႉၼၼ်ၼႃႇ။ ၵုသူဝ်ႇၵေႃႈဢမ်ႇလႆႈ၊ ပိင်ႇၺႃႇၵေႃႈဢမ်ႇလႆႈ၊ တၢင်းႁူႉၵေႃႈဢမ်ႇလႆႈ။ ၵွပ်ႈပိူဝ်ႈဝႃႈ ႁဝ်း မိူဝ်ႈၼႆႉပဵၼ်ဝၼ်းသိၼ်ၼႆႉ ႁဝ်းၵႂႃႇၵျွင်းၵႂႃႇၵႅင်းႁေၵႂႃႇ၊ ၵႂႃႇၵျွင်းလၢႆလၢႆၵူၺ်းၼႃႇ။ ႁဝ်းဢမ်ႇပႃးၸႂ် ႁဝ်းဢမ်ႇတင်ႈၸႂ်ၼႃႇ၊ ႁဝ်းဢမ်ႇဢဝ်ၸႂ်သႂ်ႇ။ လွင်ႈဝႃႈ ႁဝ်းၶၢမ်ႇသဵင်ႈၶၢဝ်းယၢမ်း 2 ၸူဝ်ႈမူင်း 3 ၸူဝ်ႈမူင်း ႁဝ်းၵႂႃႇၼၼ်ႉ ၶၢဝ်းယၢမ်းမီးၵႃႈၶၼ်။ ပေႃးႁဝ်းႁဵတ်းၵၢၼ်ႁဝ်းၵေႃႈယဝ်ႉလူး၊ 1 ၸူဝ်ႈမူင်းၼႆႉ ယဝ်ႉၼမ်ဢႃႈ။ ႁဵတ်းၵၢၼ်သင်ၵေႃႈယဝ်ႉဢႃႈ၊ 2 ၸူဝ်ႈမူင်း 3 ၸူဝ်ႈမူင်း ၶႅၼ်းယဝ်ႉၼမ်ဢႃႈ ပေႃးႁဵတ်းၵၢၼ်။ ၵွပ်ႈပိူဝ်ႈႁဝ်းဢဝ်ၶၢဝ်းယၢမ်းမီးၵႃႈၶၼ်ၶွင်ႁဝ်းၼၼ်ႉ ၵႂႃႇၵျွင်း၊ ႁဝ်းၶႂ်ႈလႆႈပိင်ႇၺႃႇ ၵႂၢမ်းသင်ႇၵႂၢမ်းသွၼ် ႁဝ်းၶႂ်ႈယိၼ်း ဢၼ်ၸဝ်ႈႁဝ်းၶဝ် ပိူၼ်ႈႁဵၼ်းမႃးထမ်ႇမ သွၼ်တြႃး တႄႇမိူဝ်ႈလႂ်မိူဝ်ႈလႂ် ပိူၼ်ႈၵဵပ်းႁွမ်တွမ်ၸူႉမႃးၼၼ်ႉ လွၼ်ႉမွၼ်းထမ်း လွၼ်ႉမွၼ်းတြႃး ပိူၼ်ႈတေႁေႃးၼႄႁဝ်းၼႃႇ။ ႁဝ်းၵေႃႈဝႆႉၸႂ်ၵတ်းၸႂ်ယဵၼ် ဝႆႉၸႂ် ယႃႇပေဝူၼ်ႉသင် ယႃႇပေၸႂ်သုၵ်ႉသၵ်ႉသင် ႁႂ်ႈၵႂႃႇတင်ႈထွမ်ႇဢဝ်မႃး လႆႈတင်းသၢမ်မဵဝ်းဢႃႈ ၵမ်းၼႆႉ ၵုသူဝ်ႇၵေႃႈလႆႈ ပိင်ႇၺႃႇၵေႃႈလႆႈ တၢင်းႁူႉၵေႃႈလႆႈ သတိပိင်ႇၺႃႇ ဢၼ်ဝႃႈၼၼ်ႉၵေႃႈမီးမႃးယဝ်ႉ။ သတိဢၼ်ဝႃႈၼၼ်ႉ ႁဝ်းဢမ်ႇလိုမ်းတူဝ်ၼႃႇ ႁဝ်းဢမ်ႇလိုမ်းတူဝ် ႁဝ်းဢမ်ႇလူင်တူဝ် ႁဝ်းဢမ်ႇလိုမ်းၽိင်း။ ပေႃးႁဝ်းဢမ်ႇလိုမ်းတူဝ် ၶူဝ်းလဵင်းႁဝ်းၵေႃႈဢမ်ႇလိုမ်းၼႃႇ။ ပေႃးၵူၼ်းလိုမ်းတူဝ်ၼႆ ၶူဝ်းလဵင်းၵေႃႈၵႆႉလိုမ်း။ မၢင်ပွၵ်ႈႁဝ်းပႃးၵႂႃႇ ဢဝ်ၵႃႈႁိူၼ်းၵႂႃႇ ပေႃးႁဝ်းလူင်တူဝ်လိုမ်းၶိင်းၼႆ ႁဝ်းၵေႃႈလိုမ်းပႅတ်ႈယဝ်ႉဢႃႈ။ ပေႃးပိူၼ်ႈမႃး ႁဝ်းၵေႃႈၼႅတ်ႈမႃး ပေႃးထိုင်မႃးထိုင်ႁိူၼ်း ႁဝ်းဝႃႈ ဢူဝ်း ၵဝ်ၵေႃႈလိုမ်းပႅတ်ႈတီႈပုၼ်ႉၼႃႇ သမ်ႉလႆႈမႃးၶိုၼ်းၼႆၼႆႉ ၼၼ်ႉၼႃႇ။ ပေႃးႁဝ်းဢမ်ႇမီးသတိ ႁဝ်းတေလိုမ်းၶူဝ်း လိုမ်းၶူဝ်းလိုမ်းၶွင်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇလႆႈမီးသတိၼႃႇ။ ၸၢႆးသၼ်လွႆတွၼ်း 095 954 3995 ၼႆႉၶႅမ်ႉၵႅၼ်ႇၼႆႉၼႃႇ။ ဢၼ်ၼႆႉလီၵူႈမဵဝ်းၼႃႇ။ 95 ၸဝ်ႈထွတ်ႈၸဝ်ႈမျၢတ်ႈ မုင်းၶိင်းဝႃႈ 95 ၼႆႉ 59 ၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးတႃႇသေႇ 54 ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းလၵ်းလႅမ်ၼႃႇ သင်ႇသွၼ်ပိူၼ်ႈလႆႈလီ ပဵၼ်သြႃႇသမႃးပိူၼ်ႈ ပဵၼ်ၶူးပႃးဢႃႇၸၢၼ်ႇပိူၼ်ႈၼႃႇ 54 ၼႆႉၼႃႇ 54 45 ၼႆႉၵႄႈၼႃႇ။ ၵမ်းၼႆႉ 43 34 ပဵၼ်ၵူၼ်းလၢတ်ႈသိုဝ်ႈၼႃႇ ပဵၼ်ၵူၼ်းလၢတ်ႈသိုဝ်ႈ 43 34 39 93 ၼႆႉ ႁဵတ်းသင်ၵေႃႈပေႉပိူၼ်ႈၼႃႇ 39 93 ႁဵတ်းသင်ၵေႃႈပေႉပိူၼ်ႈ 99 ပဵၼ်ၵူၼ်းၵျူဝ်ႇၶႅင် ပဵၼ်ၵူၼ်းဢသၢၵ်ႈယၢဝ်း ပဵၼ်ၵူၼ်းၵျူဝ်ႇလီၼႃႇ 99 ၼႆႉၼႃႇ ပဵၼ်ၵူၼ်းဝူၼ်ႉလႆႈ ၸဵၼ်းၸႃးလႆႈ မဵဝ်းဢၼ်ၸဝ်ႈၵဝ်ႇ တိုၵ်ႉဝူၼ်ႉတိုၵ်ႉၸဵၼ်းၸႃး ပိူၼ်ႈဢမ်ႇၸဵၼ်းၸႃးလႆႈ တႄႇဝႃႈၸဝ်ႈၵဝ်ႇၸဵၼ်းၸႃးလႆႈၵူႈမဵဝ်း ဝူၼ်ႉလႆႈၵူႈမဵဝ်းဢႃႈ 99 ၼႆႉၼႃႇ 95 95 လူင်းတၢင်းလင်သုတ်း ပွင်ႇဝႃႈ တေမီးငိုၼ်းၼမ်ၵႄႈၼႃႇ ဢၼ်ၼႆႉလီလိူဝ်ပိူၼ်ႈဢႃႈ မၢႆၸၢၵ်ႈလၢတ်ႈဢၼ်လီလိူဝ်ပိူၼ်ႈၼႆႉ တၢင်းလင်သုတ်း တေလႆႈမီး 95 ဢၼ်ၼႆႉလီလိူဝ်ပိူၼ်ႈဢႃႈ ပေႃးဝႃႈလႆႈ 95 59 45 54 65 56 ပေႃးၼႆၼႆႉ ၵႃႈလိူဝ်ပိူၼ်ႈဢႃႈ မၢႆၽူင်းၸိူဝ်းၼႆႉၼႆႉ ၵႃႈလိူဝ်ပိူၼ်ႈ ၵႃႈယွၼ်ႉသင်ၶႃႈလႃႇ ပိူၼ်ႈႁွင်ႉဝႃႈ မၼ်းတေပဵၼ်ၵူၼ်းမီးငိုၼ်းၼႃႇ ပေႃးဝႃႈ မၢႆၽူင်း မၢႆၸၢၵ်ႈလၢတ်ႈၼႆႉ ၵႂၢမ်းထႆးၼႆႉ ပိူၼ်ႈဝႃႈ ၽုၺ်ႇမႅတ်ႉတႃႇ ၵႂႃႇသုတ်းတီႈသတိၼႆဝႃႈ ၵႂၢမ်းထႆးၼႃႇ ၽုၺ်ႇမႅတ်ႉတႃႇ ၵႂႃႇသုတ်းတီႈသတိၼႆဝႃႈ ပေႃးမၼ်းပွင်ႇဝႃႈႁင်ၶႃႈလႃႇ လုင်းသြႃႇၼႆႉ မၼ်းပွင်ႇဝႃႈ မိူဝ်ႈႁဝ်းၽုၺ်ႇၽၵ်းတူမၼ်းၼၼ်ႉ ႁႂ်ႈပဵၼ်မႅတ်ႉတႃႇ ႁႂ်ႈပဵၼ်တူဝ်မႅတ်ႉတႃႇ ပေႃးတူဝ်ၵႂႃႇသုတ်းမၼ်းၼၼ်ႉ ႁႂ်ႈပဵၼ်တူဝ်မီးသတိၼႆဝႃႈ တူဝ်မီးသတိၼႆႉ ဢၼ်တူဝ်လုင်းသြႃႇလၢတ်ႈမိူဝ်ႈၵႆႈၼႆႉ 95 လီလိူဝ်ပိူၼ်ႈၼႃႇ 95 ၼႆႉ 95 59 45 54 65 56 ဢၼ်ၼႆႉပဵၼ်လီလိူဝ်ပိူၼ်ႈသုတ်းသုတ်းဢႃႈ ဢၼ်လီလိူဝ်ၼႆႉ မီးႁႃႉ မီးဢႃႈ မီးဢႃႈ ၼႆႉလီလိူဝ်ပိူၼ်ႈဢႃႈ ပေႃးဝႃႈ 55 လူး ပဵၼ်ႁိုဝ်ၼႆ 55 ၼႆႉ ပေႃး 55 ၼႆႉလီယူႇ တႄႇဝႃႈသမ်ႉ ပိူၼ်ႈလၢတ်ႈသင်ၵေႃႈ မၼ်းထွမ်ႇၽႂ်ၼႃႇ 55 ၼႆႉၼႃႇ ပေႃးၵႂႃႇလူင်းတၢင်းပၢႆ 55 ၼႆႉ ပိူၼ်ႈလၢတ်ႈမၼ်းထွမ်ႇ မၼ်းဢဝ်မၼ်းဝႃႈၵေႃႉလဵဝ် ဢဝ်ၸႂ်ဝႃႈၵေႃႉလဵဝ် ၸိူင်ႉၼႆၼႆႉ 55 ၼႆႉ ပဵၼ်ၸိူင်ႉႁိုဝ်ၼႆ ပဵၼ်ၸိူင်ႉသြႃႇလူင်ပိူၼ်ႈ ပဵၼ်ၶူးလူင်ပိူၼ်ႈ ပဵၼ်ၶူးယႂ်ႇပိူၼ်ႈ ႁဵတ်းၼႆၼႆႉၼႃႇ ၸင်ႇဝႃႈ ၸွင်ႇၶႅမ်ႉႁႃႉၼႆ ၶႅမ်ႉမိူၼ်ၵၼ်။ ၸွင်ႇလီႁႃႉၼႆ လီဢိူဝ်ႈ ၼႃႇ။ ၵူတ်းသျႄးႁေၶႃႈလူး တေလႆႈၶိုၼ်ႈမႃးၵၼ်ၼႆႉ ပေႃးၸႃႉတေလႆႈႁေႃးပၼ် ဢၼ်ပီႈၼွင်ႉထၢမ်ၼႃႇ။ ၵူတ်းသျႄးၽိၼ်ႉၼႆႉ ပေႃးဢမ်ႇသျႄးမၼ်းႁၼ် ႁႂ်ႈထွတ်ႈသူတ်ႇၵမ်း ၽႃႇႁင် ႁၼ် ၼႂ်းတူႈၶွမ်းၼၼ်ႉၼႃႇ မီး ထၢႆႇထွတ်ႈသူတ်ႇယူႇ မီးၵၼ်ၼႃႇ မီး ၸဝ်ႈၼႆႉ သိုဝ်ႉမႃးမႂ်ႇၼႃႇ သိုဝ်ႉမႃးမႂ်ႇ။ ၼႂ်းတူႈၶွမ်းၼၼ်ႉၼႃႇ ထၢႆႇထွတ်ႈသူတ်ႇ မီးၵၼ်ၼႃႇ 094-879-7719။ ဢၼ်ၼႆႉၼႆႉ 94 ၼႆႉ ပဵၼ်ၵူၼ်းဢွၵ်းဢေႃလီ ၺၢၼ်ႇလႅတ်း ပိင်ႇၺႃႇလႅတ်း ၼင်ႇၵၼ်ၼႃႇ 94 ၼႆႉၼႃႇ။ 8778 ပဵၼ်ၵူၼ်းမီးငိုၼ်းၼမ်ဢေႃႈ။ 77 ၼႆႉ ပဵၼ်ၵူၼ်း ပေႃးပဵၼ်ၵူၼ်းၼုမ်ႇၼႆႉ မႅၼ်ႈဢေႃႈ 77 ၼႃႇ။ ၵူၼ်းၼုမ်ႇၼႆႉ ပဵၼ်ၵူၼ်းၵႆႉၼႃႇ၊ ပေႃးၵူၼ်းထဝ်ႈၼႆႉ တေပဵၼ်ၵူၼ်းဝူၼ်ႉၼမ်။ ၵမ်းၼႆႉ 7117 ၼႆႉ ႁႂ်ႈႁဵတ်းၵၢၼ်သင်ၵေႃႈ ႁဵတ်းတေႃႇပေႃးယဝ်ႉ။ 7117 ၼႆႉၼႃႇ ပေႃးလႆႈႁဵတ်းသင်ၵေႃႈ ႁဵတ်းတေႃႇပေႃးယဝ်ႉ၊ ၵႃႈဢမ်ႇယဝ်ႉဢမ်ႇၸူး။ 1991 ၵူၼ်းႁူႉၸၵ်းၼမ်ၼႃႇ၊ ၵူၼ်းႁူႉၸၵ်းၼမ် ၵူၼ်းႁူႉၸၵ်းငၢႆႈ။ ၸႂ်ႈလႄႈၶႃႈၼႃႇ လီဢႃႈ။ 092-626-4964 ဢၼ်ၼႆႉၵေႃႈ လီတႄႉတႄႉၶႃႈ။ 92 ႁၢင်ႈလီလိူဝ်ၵဝ်ႇ ႁၢင်ႈလီလိူဝ်ၵဝ်ႇ လဝ်းလိူဝ်ၵဝ်ႇဢႃႈ 92 ၼႆႉ။ 6226 မေႃလၢတ်ႈမေႃၸႃ မေႃၵႃႉမေႃၶၢႆၶႃႈ မေႃႁႃငိုၼ်း။ 6446 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 9669 လႆႈငိုၼ်းငၢႆႈၼႃႇ။ 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇၶႃႈ။ ၼႆႉၵေႃႈလီၶႃႈၼႃႇ ၸႂ်ႉၶႅမ်ႉတႄႉတႄႉၶႃႈ။ 096-636-649-178 ဢၼ်ၼႆႉၵေႃႈလီၶႃႈ လီတႄႉတႄႉၼႃႇ။ 96 လႆႈငိုၼ်းငၢႆႈၶႃႈ။ 96 ၼႆႉ လႆႈငိုၼ်းငၢႆႈ။ 9669 မိူၼ်ၵၼ်ၶႃႈ။ 63 တၢင်းႁၵ်ႉလီ ငိုၼ်းလီ ၵၢၼ်ငၢၼ်းလီ မဵတ်ႉတႃႇလီ။ 6446 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ 4994 ပဵၼ်ၵူၼ်းဢွၵ်းဢေႃလႅတ်းၼႃႇ။ 9119 ပဵၼ်ၵူၼ်းႁူႉၸၵ်းငၢႆႈၼႃႇ ပိူၼ်ႈႁူႉၸၵ်းႁဝ်းငၢႆႈ။ 1771 ႁဵတ်းၵၢၼ်သင်ၵေႃႈ ႁဵတ်းထိုင်တီႈထိုင်လႅၼ်။ 7887 ပဵၼ်ၵူၼ်းမီးငိုၼ်းၼမ်ၶႃႈ။ ဢၼ်ၼႆႉၶႅမ်ႉဢဝ်ၼႃႇ လီဢဝ်ၶႃႈ ၸႂ်ႉလႆႈတႄႉတႄႉၼႃႇ။ ၵမ်းၼႆႉ ၸၢႆးၼွင်ႉမိူင်းငေႃႉ 099-492-5786 ၼႆႉၶႅမ်ႉၵႃႈၼႃႇ။ 099 0 ပႃး 99 99 ၼႆႉ ပွင်ႇဝႃႈ ယူႇၵေႃႈလီ လၢပ်ႈၵေႃႈလီ ယဝ်ႉၵေႃႈ ဢႃႇယုယိုၼ်းယၢဝ်း ထူၼ်ႈၼႃႇ 99 ၼႆႉၼႃႇ ဢႃႇယုဝတ်ႉထၼ ဢႃႇယုယိုၼ်းယၢဝ်း ယူႇလီ ယူႇၶႅင် ယူႇလီ ယူႇလီတႃႇသေႇၵႃႈ 99 ၼႆႉ။ ပေႃးမီး 9 သွင်တူဝ်ၼႆႉ လီၼႃႇ၊ ပေႃးမီးသၢမ်တူဝ်ၼႆႉ ၵႃႈထူၼ်ႈၼႃႇ 999 ႁႂ်ႈၼႆၼႃႇ။ ဢၼ်ၼႆႉၵေႃႈ 99 ၼႆႉ ပွင်ႇဝႃႈ ယူႇလီ ယူႇၶႅင် တႃႇသေႇ။ 9449 ဢွၵ်းဢေႃလႅတ်း ၺၢၼ်ႇလႅတ်းၼႃႇ။ 92 ပဵၼ်ၵူၼ်းလဝ်းလိူဝ်ၵဝ်ႇ ႁၢင်ႈလီလိူဝ်ၵဝ်ႇၼႃႇ။ 25 မီးသတိပိင်ႇၺႃႇ ၵူၼ်းယိင်းႁၵ်ႉ။ 5775 ၼႃႇ ၸိူၵ်ႈလွင်ႈတြႃးမၢၼ်ႇမႅၼ်ႈ သိုဝ်ႈယူဝ်း။ 7887 ပဵၼ်ၵူၼ်းမီးငိုၼ်းၼမ်။ 8668 ႁႃငိုၼ်းၵျႃႉၼႃႇ ပဵၼ်ၵူၼ်းႁႃငိုၼ်းၵျႃႉ။ ပေႃးႁဵတ်းယိူင်ႈပိူၼ်ႈၼႆႉ ႁွႆးမိုဝ်းၶႅမ်ႉၼႃႇဝႃႈ ႁဵတ်းသင်ၵေႃႈ ယိူင်ႈပိူၼ်ႈၶႅမ်ႉၼႃႇ။ ႁဵတ်း ဢၼ်ပိူၼ်ႈႁွင်ႉဝႃႈ ၵွပ်ႉပီႇၼႆႉၼႃႇ ၵွပ်ႉပီႇလႆႈလီၼႃႇ ၼႃႇ။ ၸၢႆးၼွင်ႉ မိူင်းငေႃႉ ထႅင်ႈပိူင် 0942569943။ ဢၼ်ၼႆႉတႄႉ ဢဝ်ဝႆႉႁဵတ်းၼၼ်ၼႆႉ ယႃႇပေလၢတ်ႈတေႃႇမေးၼႃႇ။ ပေႃးထူဝ်းႁႃမေးၼႆႉ ၽိတ်းၵၼ်တႃႇသေႇၼႆ ပိူဝ်ႈၼႆတႄႉ ယႃႇပေထူဝ်းႁႃမေး။ ပေႃးထူဝ်းႁႃပိူၼ်ႈတႄႉ ဢဝ်ထူဝ်းလႆႈ၊ တႄႇဝႃႈ ပေႃးထူဝ်းႁႃၵူၼ်းၼႂ်းႁိူၼ်း ထူဝ်းႁႃပီႈၼွင်ႉၸိူဝ်ႉၶိူဝ်း ထူဝ်းႁႃလုၵ်ႈလၢင်းၸိူဝ်းၼႆႉ ယႃႇပေၸႂ်ႉပိူဝ်ႇ 0942569943 ၼႆႉ ယႃႇပေၸႂ်ႉလႄႈလႃႈ။ မၼ်းပဵၼ်ပိူဝ်ႇ ပိူၼ်ႈႁွင်ႉဝႃႈ ၵူၼ်းပၢၵ်ႇ ၵူၼ်းလၢတ်ႈသိုဝ်ႈၼၼ်ႉၼႃႇ၊ ၵူၼ်းလၢတ်ႈသိုဝ်ႈ ပၢၵ်ႇၸႃႉသဵင်ၸၢင်ၼႆႉ ၵႂၢမ်းတႆးပိူၼ်ႈဝႃႈၼၼ်ၼႃႇ၊ ပၢၵ်ႇၸႃႉသဵင်ၸၢင်။ ၸွင်ႇႁူႉဝႃႈ ပၢၵ်ႇၸႃႉသဵင်ၸၢင်။ ၵူၼ်းထႆးၼႆႉ ပိူၼ်ႈႁွင်ႉဝႃႈ ပၢၵ်ႇသေ ပၢၵ်ႇမႃ ၼႆဝႃႈ။ ပေႃးၵႂႃႇယူႇတၢင်းပၢႆးၼႆႉ ပိူၼ်ႈၵူဝ်။ ပၢၵ်ႇသေမၼ်းၵေႃႈ သူပ်းဢမ်ႇလီၼႆၼႃႇ၊ လၢၼ်ႇတႆးပႆဝႃႈ သူပ်းဢမ်ႇလီၼႆၼႃႇ။ ပၢၵ်ႇမႃမၼ်းၶႃႈ မႃၼႆႉ ၶဝ်ၵႆႉဝႃႈၼၼ်ၼႃႇ ၼႃႇ။ ယႃႇပေႁဝ်ႇလေႃႈ ၼႃႇ။ ပိူၼ်ႈဢဝ်ဝႆႉတၢင်းပၢႆ 43 ၼႆႉ ပိူၼ်ႈဝႆႉၼႂ်းၵၢင်ၵေႃႈလႆႈ ဝႆႉတၢင်းငဝ်းၵေႃႈလႆႈၼႃႇ။ ပေႃးဝႆႉတၢင်းပၢႆၼႆႉ သူပ်းဢမ်ႇလီ။ ပေႃးဝႆႉတၢင်းငဝ်းတႄႉ လီဢိူဝ်ႈ။ ႁဵတ်းၵၢၼ်ၼႆႉ ႁႅင်းတိၼ်ႁႅင်းမိုဝ်းယႂ်ႇၼႃႇ၊ တွႆႇမႆႉၼႃး လိူဝ်ႈလႃး ႁဵတ်းၵေႃႇသၢင်ႈၸိူဝ်းၼႆႉ ႁႅင်းယႂ်ႇထူၼ်ႈၼႃႇ။ ပေႃးဝႆႉတၢင်းငဝ်းတႄႉၶႃႈ ပေႃးဝႃႈပဵၼ်ဢဵၼ်ႁႅင်း ႁႅင်းတူဝ်ၵႅၼ်ႇၶႅင် ႁႅင်းၸႂ်ၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင်မိူၼ်ၵၼ်ၼႃႇ။ တႄႇပေႃးၵႂႃႇဝႆႉတၢင်းပၢႆၸိူဝ်းၼႆႉၼႆႉ ပိူၼ်ႈဝႄႈ ပေႃးဝႄႈလႆႈ ၵႃႈၵၢၼ်ၼႆႉ သိုဝ်ႉမႃးၵေႃႈ ၸႂ်ႉလႆႈယူႇ၊ ၸႂ်ႉၵေႃႈ ယႃႇပေထူဝ်း ယႃႇပေထူဝ်းႁႃၵူၼ်းၼႂ်းႁိူၼ်းၼႃႇ။ ပေႃးပဵၼ်မေးပဵၼ်လုၵ်ႈၼႆႉ ယႃႇပေထူဝ်းႁႃလႃႈလႃႈ။ ပေႃးထူဝ်းႁႃပိူၼ်ႈတႄႉၵေႃႈယဝ်ႉမႃး ဢုပ်ႇၵေႃႈယဝ်ႉပိူၼ်ႈၼေႃႈ။ ပေႃးထူဝ်းႁႃလုၵ်ႈလၢင်း ယႃႇပေလၢတ်ႈ ယႃႇပေဢဝ်ဢုပ်ႇမေး ယႃႇပေဢဝ်ဢုပ်ႇလုၵ်ႈလၢင်းလႃႈလႃႈ။ မၼ်းပဵၼ် သူပ်းႁဝ်းၵျၢမ်းၼႃႇၶႃႈ။ ၵႂႃႇတၢင်းလႂ်မူတ်းဢႃႈ။ 09262649646 ဢၼ်ၼႆႉ မၼ်းၵႆႉတူၺ်းလူးၼႆႉ ၵႆႉတူၺ်းလူး။ တူၺ်းယဝ်ႉ မၼ်းၵႆႉတူၺ်းယဝ်ႉ။ 0962594829 ၼေႃႈ။ 96 69 လႆႈငိုၼ်းလီ။ 62 26 မေႃၵႃႉမေႃၶၢႆ မေႃဢုပ်ႇမေႃလၢတ်ႈ။ 25 မီးသတိပိင်ႇၺႃႇ ယဝ်ႉၵေႃႈ မေးႁၵ်ႉၼႃႇ မေးႁၵ်ႉ။ ၵူၼ်းၸၢႆးၼႆႉ ပေႃးမီး 25 ၼႆႉ မေးႁၵ်ႉၼႃႇ။ မေးၵဝ်ၼႆႉ ႁၵ်ႉၵဝ်ၼႃႇ ၼႆၼၼ်ႉၼႃႇ။ မေးၵဝ်ၼႆႉ ႁၵ်ႉၵဝ်ၼႃႇ ၵဝ်ဢမ်ႇလိုမ်းမၼ်းလႆႈ ၼႆၼႃႇ။ ပေႃးဝႃႈမီး 25 ၼႆႉၼႃႇ ပေႃးဝႃႈ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ မေးၵဝ်ၼႆႉ ဢမ်ႇၸႂ်ႈ၊ ငႃႉမိင်းမၼႆလူး၊ ငႃႉမိင်းမၼႆႉ ပိူၼ်ႈဝႃႈ မေးၵဝ်၊ ၵႂၢမ်းထႆးၵေႃႈဝႃႈ မေးၵဝ်ၼၼ်ႉၼႃႇ၊ ၼႃႇ မေးၵဝ်။ ပေႃးဝႃႈ မေးႁဝ်းၼႆႉၼႆႉ ဢမ်ႇလီဝႃႈ ဢမ်ႇလီဝႃႈလႃးလႃး၊ ပေႃးဝႃႈ မေးႁဝ်းၼႆႉတႄႉ ပေႃးဝႃႈ ႁဝ်းၼႆႉ ပႃးပိူၼ်ႈၼႃႇ၊ ပႃးပိူၼ်ႈ ပိူၼ်ႈၵေႃႈပႃး ႁဝ်းၵေႃႈပႃး၊ ပေႃးဝႃႈ မေးႁဝ်းၼႆႉ ဢမ်ႇလႆႈ။ တႄႇဝႃႈ မေးၵဝ်ၼႃႇ၊ မေးၵဝ်ၼႆႉ ၶႅမ်ႉလိူဝ်ပိူၼ်ႈ၊ တႃႇၵဝ်ၵေႃႉလဵဝ်ၵူၺ်းၼႃႇ။ ပေႃးၽူႈယိင်းလၢတ်ႈတေႃႇၵူၼ်းၸၢႆးၵေႃႈ သူၼၼ်ႉၼႃႇ ၵူၼႃႇ ၼေႃႈ။ ၵမ်းၼႆႉသမ်ႉ 94 49 ပဵၼ်ၵူၼ်းဢွၵ်းဢေႃလီၼႆဝႃႈ။ 48 ၼႃႇ 48 ဝႆႉသတိ ပေႃးႁဝ်းၵႂႃႇၸွႆႈပိူၼ်ႈၼႃႇ ႁဝ်းၸၢင်ႈလႆႈယေႃႇပိူၼ်ႈၼႆဝႃႈ။ မၼ်းယင်းၵႂႃႇၵမ်ႉပၼ်ပိူၼ်ႈၸိူဝ်းၼႆႉ 48 ၼႆႉၼႃႇ။ ႁဝ်းၵေႃႈ ယႃႇပေၵႂႃႇၵမ်ႉပၼ်ၽႂ်လႃးလႃးၼႃႇၶႃႈ။ 82 ပဵၼ်ၵူၼ်းလႆႈငိုၼ်းၼမ် ငိုၼ်းၵွၼ်ႈယႂ်ႇ။ 29 ၼႃႇ ပဵၼ်ၵူၼ်းလဝ်းလိူဝ်ၵဝ်ႇ ပဵၼ်ၵူၼ်းႁၢင်ႈလီလိူဝ်ၵဝ်ႇ။ 29 92 ၼႆႉ ပေႃးပဵၼ်ၵူၼ်းယိင်းၵေႃႈ ႁၢင်ႈလီလိူဝ်ၵဝ်ႇ၊ ပေႃးပဵၼ်ၵူၼ်းၸၢႆးၵေႃႈ လဝ်းလိူဝ်ၵဝ်ႇ ၸိူင်ႉၼႆ။ ၶႅမ်ႉမူတ်းၶႃႈ ၸႂ်ႈလႄႈၶႃႈၼႃႇ။ 0826697758 ဢၼ်ၼႆႉၵေႃႈ ၶႅမ်ႉၵႅၼ်ႇၼႃႇ။ 082 လႆႈငိုၼ်းၼမ်ၶႃႈ။ 26 မေႃဢုပ်ႇမေႃလၢတ်ႈၶႃႈ။ 66 ပဵၼ်ၵူၼ်းတူဝ်ၵျေႃႇၸႂ်ၵျေႃႇ ပဵၼ်ၵူၼ်းဢႃႇရူမ်ႇလီ ဢႃႇရူမ်ႇလီၼႆႉ ပဵၼ်ၵူၼ်းမေႃဢုပ်ႇမေႃပျၢၵ်ႈ မေႃယုမ်ႉမေႃၶူဝ်တႃႇသေႇ 66 ၼႆႉ။ ပေႃးၽႂ်ႁၼ်ၼႆၵေႃႈ ၵျေႃႇၼႃႇႁေႉ ႁေႉ၊ ပေႃးယူႇၸမ်သူၼႆႉ ၵျေႃႇၼႃႇႁေႉၼႆ။ ပေႃးမီး 66 ၼႆႉၼႃႇ 66 ၼႆႉ ပိူၼ်ႈဝႃႈ တၢင်းၵျေႃႇမီးတႃႇသေႇၼၼ်ႉၼႃႇ၊ ယူႇလီၵိၼ်ဝၢၼ်တႃႇသေႇ၊ ၵိၼ်ၽၵ်းႁင်ၵေႃႈဝၢၼ်၊ ယူႇၸွမ်းၽႂ်ၵေႃႈ လႆႈယုမ်ႉလႆႈၶူဝ်ၼၼ်ႉၼႃႇ။ ပေႃးၵႂၢမ်းထႆးတေဝႃႈ ၵႂၢမ်းထႆးၼႆႉ ပိူၼ်ႈဝႃႈ ဢႃႇရူမ်ႇလီဝႃႈ၊ ပေႃးၵႂၢမ်းတႆးတေဝႃႈႁိုဝ် တႆးႁဝ်းတေဝႃႈႁိုဝ် ဢႃႇရူမ်ႇၼႆႉ။ ပဵၼ်ၵူၼ်းမေႃၵျေႃႇၼႆၶႃႈ ၼွင်ႉၸၢႆးၼႆႉ။ ဢႃႇရူမ်ႇလီၼႆႉ တႅမ်ႈမႃးတူၺ်းဝႃႈႁိုဝ် ၵႂၢမ်းတႆးႁဝ်းၼႆႉ ပဵၼ်ၵူၼ်းဢႃႇရူမ်ႇလီဝႃႈ ပေႃးၽႂ်ၸႂ်ႉ 66 ၵေႃႈ ၵမ်းၼႆႉ 69 ပဵၼ်ၵူၼ်းလႆႈငိုၼ်းလီ ၵၢၼ်ငိုၼ်းလီၶႃႈ 69 ၼႆႉၼႃႇ 69 96။ ၵမ်းၼႆႉ 77 ၼေႃႈ 97 79 ဢၼ်ၼႆႉ 97 79 ၼႆႉ မီးၶူဝ်းသွင်ႇလီ မီးၽြႃးလီၶႃႈ မီးၽြႃးလီ မီးၶူဝ်းသွင်ႇလီ မီးလၵ်းၽွႆးလီ။ ၵမ်းၼႆႉႁမ်ႉ 77 ၼေႃႈ 77 ၼႆႉ ပေႃးပဵၼ်ၵူၼ်းၼုမ်ႇၼႆႉ ႁဵတ်းၵၢၼ်ၵျႃႉ ပဵၼ်ၵူၼ်းၵႆႉ၊ ၵူၺ်းၵႃႈ ပေႃးပဵၼ်ၵူၼ်းထဝ်ႈ ပဵၼ်ၵူၼ်းဝူၼ်ႉၼမ် ၸဵၼ်းၸႃးၼမ် ၼႃႇ။ ၵမ်းၼႆႉ 75 75 တင်း 57 ၼႆႉသမ်ႉ ၵျိူၵ်ႈဢမၢၼ်ႇတြႃး ၼႃႇ၊ ၵျိူၵ်ႈလၢတ်ႈဢမၢၼ်ႇတြႃး၊ တၢင်းႁဵတ်းၵေႃႈ ၵျိူၵ်ႈဢၼ်မၢၼ်ႇမႅၼ်ႈ၊ တၢင်းလၢတ်ႈၵေႃႈ ၵျိူၵ်ႈဢၼ်မၢၼ်ႇမႅၼ်ႈ။ ယဝ်ႉၵေႃႈ 57 75 ၼႆႉ ပေႃးၵူၼ်းၶၢၼ်ႉလၢတ်ႈၵႂၢမ်း ၵေႃႈပဵၼ်ၵူၼ်းၵႆႉလၢတ်ႈၵႂၢမ်းမႃး၊ ပဵၼ်ၵူၼ်းၵႆႉဢုပ်ႇၵႆႉလၢတ်ႈမႃးၵမ်းလဵဝ်။ 58 85 ဢၼ်ၼႆႉပဵၼ်ၵူၼ်းလၵ်းလႅမ်ထူၼ်ႈဢႃႉ 58 ၼႆႉ။ လၵ်းလႅမ်မိူၼ်ႁိုဝ်ၼႆ မိူၼ်ဢၢႆႈၸွၵ်ႇၸၢင်ႈပႅတ်ႉ။ ဢၢႆႈၸွၵ်ႇၸၢင်ႈပႅတ်ႉၼႆႉ 88 တေႃႇပေႃးလႆႈပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းဢႃႉ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵူၼ်းလၵ်းၵူၼ်းလႅတ်းဢၼ်ၼၼ်ႉၼႃႇ ၵူၼ်းလၵ်းလႅမ်။ 094416649469463 ၼႃႇၶႃႈ ၶႅမ်ႉဢေႃႈ။ ဢၼ်ၼႆႉ ၶႅမ်ႉတႄႉတႄႉၶႃႈၼႃႇ လီၵူႈတူဝ်ၶႃႈ။ 094 ပဵၼ်ၵူၼ်းဢွၵ်းဢေႃလီ ဢွၵ်းဢေႃလႅတ်းၼႃႇ။ 44 ပဵၼ်ၵူၼ်းမေႃဢုပ်ႇမေႃလၢတ်ႈ တၢင်းလၢတ်ႈ တၢင်းဢုပ်ႇ ၶႅမ်ႉလီ မီးၶၢဝ်ႇမီးငၢဝ်းၼႃႇ ႁူႉၶၢဝ်ႇႁူႉငၢဝ်းၶႃႈ 44 ၼႆႉ။ 4114 တေလၢတ်ႈသင်ၵေႃႈ ၸဵၼ်းၸႃး ၶႅမ်ႉယဝ်ႉ ၸင်ႇၵွႆႈလၢတ်ႈ။ 1661 1661 ပဵၼ်ၵူၼ်းမီးပၵ်းပိူင်လီ ၸီးၵၢၼ်းလီ။ 6446 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 4994 ပဵၼ်ၵူၼ်းဢွၵ်းဢေႃလီ ဢွၵ်းဢေႃလႅတ်းၼႃႇ။ 4664 ၽႂ်ယူႇၸမ်ၵေႃႈ မီးတၢင်းၵျေႃႇၸႂ်သိူဝ်းၸႂ်တႄႉတႄႉ။ 6336 ၵၢၼ်ငိုၼ်းလီ တၢင်းႁၵ်ႉလီ ဢၸုၼ်းလီ မဵတ်ႉတႃႇလီ ၵေႃႉၼႆႉလီၶႃႈၼႆႉ လီၵူႈတူဝ်ၶႃႈၼႃႇ။ ၼူၼ်းဢွင်ႇ ၶႅမ်ႉၵူႈတူဝ်ၼႃႇ လီၵူႈတူဝ်။ ၸႂ်ႉတေႃႇၸူဝ်ႈသၢၵ်ႈလႆႈၶႃႈ။ ၸႂ်ႉတေႃႇၸူဝ်ႈတေႃႇပၢၼ်လႆႈၶႃႈ ၶႅမ်ႉၵႄႈ။ ၵမ်းၼႆႉ ဢမ်ႇလိုမ်းမိူင်းၵိူတ်ႇ ဢမ်ႇလိုမ်းမိူင်းၵိူတ်ႇ 0993841562။ ဢိူဝ်ႈ ၶႅမ်ႉၶႃႈ ၶႅမ်ႉတႄႉတႄႉၶႃႈ လီတႄႉတႄႉၶႃႈၼႃႈ။ 099 ပဵၼ်ၵူၼ်းဢသၢၵ်ႈယၢဝ်း ၵဵဝ်ႇလီ ၵဵဝ်ႇၶႅင်ၶႃႈၼႃႈ။ 38 ပဵၼ်ၵူၼ်းဢွၵ်း ၺၢၼ်ႇလႅတ်းၼၼ်ႉၼႃႈ ၺၢၼ်ႇလႅတ်း ၸႂ်ဝႆး ႁဵတ်းသင်ၵေႃႈ ႁႅင်းထၢတ်ႈၸႂ် ႁႅင်းတိၼ် ႁႅင်းမိုဝ်း ႁႅင်းတူဝ် ၵႅၼ်ႇၶႅင်ၼႃႈ။ ၵမ်းၼႆႉသမ်ႉ 84 48 ယႃႇပေၵႂႃႇၸွႆႈပိူၼ်ႈ မဵဝ်းမဵဝ်းၼႃႈ ၵူဝ်ပိူၼ်ႈၵူတ်ႉႁႅဝ်လႄႈ ႁဝ်းလႆႈယေႃႇပိူၼ်ႈ ယႃႇပေၵႂႃႇၸွႆႈ ဢၼ်တီႈလႆႈသဵၼ်းလႆႈၵမ်ႉၸိူဝ်းၼႆႉ ယႃႇပေႁဵတ်းလႃးလႃးၼႃႈ။ 41 14 တေလၢတ်ႈသင်ၵေႃႈ မီးၶွပ်ႇ မီးလႅၼ်ၶႃႈ ၶႅမ်ႉၸႃႉ မေႃဢုပ်ႇမေႃလၢတ်ႈၼၼ်ႉၼႃႇၼေႃႈ။ 15 51 ပဵၼ်ၵူၼ်းမီးတၢင်းႁူႉပိင်ႇၺႃႇလီ မီးၵူၼ်းၸွႆႈ ၵူၼ်းလူင်ၸွႆႈ ယဝ်ႉၵေႃႈ ဢၼ်ဢႃးတိတ်ႉ ပဵၼ်မိတ်ႈၵပ်းၶူးၼႆဝႃႇ ၵူၼ်းဝၼ်းဢႃးတိတ်ႉ လႄႈ ၵူၼ်းဝၼ်းၽတ်းၼႆႉ ပဵၼ်တႆးၵေႃႉလီၵၼ် ယဝ်ႉၵေႃႈ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမေႃ ႁဵတ်းသင်ၵေႃႈ မီးပၵ်းပိူင် ၶႅမ်ႉလႅပ်ႈၼႃႇ ယဝ်ႉၵေႃႈ မီးၵူၼ်းၸွႆႈထႅမ်။ 56 65 ပဵၼ်ၵူၼ်းမေႃႁႃငိုၼ်း မေႃၵႃႉမေႃၶၢႆ မေႃၶိုင်မေႃပွင် မေႃႁဵတ်းမေႃသၢင်ႈ ၼႂ်းၶၢဝ်းယၢမ်းလဵဝ်ၵၼ်ၶႃႈ။ 56 65 ၼႆႉ ပိူၼ်ႈႁွင်ႉဝႃႈ ပူၼ်ႉတၢင်းၽၢၼ်။ 62 26 ဢၼ်ၼႆႉ လွင်ႈၵႃႉလွင်ႈၶၢႆ မေႃဢုပ်ႇမေႃလၢတ်ႈၶႃႈ။ ၶႅမ်ႉဢေႃႈ ၼႆႉၶႅမ်ႉၸႂ်လႄႈ။ ဢူဝ်ႈ မိူဝ်ႈၼႆႉဝၼ်းလီၼေႃႈ၊ မိူဝ်ႈၼႆႉလႆႈပဵၼ်ၵူၼ်းဢၼ်မီးမၢႆၽူင်းလီလီလၢႆလၢႆ မႃးထၢမ် ယိၼ်းလီၸွမ်း ယိၼ်းၸူမ်းၸွမ်း ၵူႈၵေႃႉၵူႈၸဝ်ႈၶႃႈၼႃႈ။ သူၸဝ်ႈတေလႆႈပဵၼ်ၵူၼ်းသထေး ပဵၼ်ၵူၼ်းယူႇလီၵိၼ်ဝၢၼ် ႁဵတ်းၵၢၼ်ၵေႃႈလွတ်ႈၽေး မီးတူဝ်ၵျေႃႇၸႂ်ၵျေႃႇၼေႃႈ။ ပေႃးပိူဝ်ႇထူဝ်းလီၼႆႉ ၶႃႈသပၢႆးၸႂ် ၶတ်းၸႂ်ႁႃငိုၼ်း ၶတ်းၸႂ်ႁဵတ်းၵၢၼ်ၵၼ်လႃႈ လီၵူႈမဵဝ်းၼႃႈ။ 099-448-7899 ဢူဝ်ႈ ၼႆႉၶႅမ်ႉၸႃႉၼႃႈ။ လုၵ်ႈယိင်းဢွၼ်ႇ လုၵ်ႈလီဢွၼ်ႇ ပေႃႈတင်းမႄႈၼႃႈ။ ဢၼ်ၼႆႉ 99 ၼႆႉၼႃႈ ဢႃႇယုယိုၼ်းယၢဝ်းၼႆဝႃႇ ယဝ်ႉၵေႃႈ ၵဵဝ်ႇၶႅင် ၵဵဝ်ႇလီၼႃႈ 99 ၼႃႈ။ ၵမ်းၼႆႉ 44 ပဵၼ်ၵူၼ်းမေႃဢုပ်ႇမေႃလၢတ်ႈၼေႃႈ။ 48 84 ၼႆႉ ယႃႇပေၵႂႃႇၵမ်ႉပိူၼ်ႈၼႃႈ၊ ပေႃးၵမ်ႉပိူၼ်ႈၼႆ ၸၢင်ႈလႆႈယေႃႇပိူၼ်ႈၼႃႈ၊ ပေႃးၵမ်ႉပၼ်ပိူၼ်ႈၼႆ လူဝ်ႇလႆႈသတိ။ 87 78 ၼႆႉ ပဵၼ်ၵူၼ်းမီးငိုၼ်းၼမ်၊ ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ မီးငိုၼ်းၵွၼ်ႈယႂ်ႇၼႃႈ။ 98 89 789 ပဵၼ် 789 ၼႆႉ ပဵၼ်မင်းၵွၼ်းၼေႃႈ၊ ပဵၼ်ၵူၼ်းမီးငိုၼ်း ပဵၼ်သထေးၼႃႈ၊ ပဵၼ်ၵူၼ်းမီးငိုၼ်း ၼိုင်ႈႁိုင်ၼိုင်ႈမီးၼၼ်ႉၼႃႈ။ ၵမ်းၼႆႉ 899 ဢၼ်ၼႆႉ လွတ်ႈၽေးၶႃႈ၊ ၵႂႃႇတၢင်းလႂ်ၵေႃႈ လွတ်ႈၽေး၊ ၽေးသၽႃႇဝ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး။ 99 ၼၼ်ႉၵေႃႈ ၵဵဝ်ႇၶႅင် ၵဵဝ်ႇလီ ဢႃႇယုယိုၼ်းယၢဝ်း လီယဝ်ႉၶႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ 098-936-4874 ဢၼ်ၼႆႉၵေႃႈ လီၶႃႈ လီတႄႉတႄႉၶႃႈ။ 092-507-7188 ဢၼ်ၼႆႉ ႁႃမႂ်ႇၵၼ်ၼႃႈ။ 095-250-476 ဢၼ်ၼႆႉ ႁႃမႂ်ႇၵၼ်ၼႃႈ။ 092-506-72316 ဢၼ်ၼႆႉၵေႃႈ ႁႃမႂ်ႇၼႃႈ။ 094-780-5276 ဢၼ်ၼႆႉ ႁႃမႂ်ႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ။ 094-724-3679 ဢၼ်ၼႆႉ ႁႃမႂ်ႇၶႃႈ။ 099-493-5669 ဢၼ်ၼႆႉ လီဢေႃႈ လီတႄႉတႄႉၶႃႈၼႆႉ။ 092-538-9364 ဢၼ်ၼႆႉ လီဢေႃႈ လီတႄႉတႄႉၶႃႈ။ မႂ်ႇသုင်ၶႃႈ ပေႃႈသြႃႇ တူၺ်းပၼ်ပိူဝ်း 094-9568-615 ၸွင်ႇၶႅမ်ႉ။ ၶႃႈ ပဵၼ်ႁိုဝ်ၶႃႈ ၵူၼ်းၵိူတ်ႇဝၼ်းၽတ်း ယွတ်ႈပေႃႈၸႃႇ ႁႂ်ႈဢႃႇယုယိုၼ်းယၢဝ်းသေၵမ်းၶႃႈ သႃႇထု သႃႇထုၶႃႈ။ ၶႅမ်ႉဢေႃႈ ၶႅမ်ႉတႄႉတႄႉၶႃႈ 094 94 ၼႆႉ ပဵၼ်ၵူၼ်းဢွၵ်းဢေႃလီ ဢွၵ်းဢေႃလႅတ်းၶႃႈ 94 ၼႆႉၼႃႇ 94 49 ၼႆႉ ဢွၵ်းဢေႃလႅတ်းၼႃႇ ဢွၵ်းဢေႃၺၢၼ်ႇလႅတ်း။ 95 ၸဝ်ႈထွတ်ႈၸဝ်ႈမျၢတ်ႈ ၵုမ်းၶွင်းႁဝ်းဢႃႈ။ 56 65 ၼၼ်ႉၼႃႇ မေႃႁႃငိုၼ်းလၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်။ 68 86 ဢၼ်ၼႆႉ လႆႈငိုၼ်းလီ လႆႈငိုၼ်းငၢႆႈၼႃႇ။ 6 ပွင်ႇဝႃႈငၢႆႈ ၵၢၼ်ငိုၼ်း၊ 8 ပွင်ႇဝႃႈသထေးၼႆဝႃႇ။ 68 86။ 15 မီးၵူၼ်းၸွႆႈထႅမ်ၼႃႇ၊ 15 မီးၵူၼ်းၸွႆႈထႅမ် မီးပိင်ႇၺႃႇ မီးၸႂ်လီၼႃႇ။ ဢၼ်ၼႆႉ လီတႄႉတႄႉၶႃႈ လီတႄႉတႄႉ ၸႂ်ႉတေႃႇၸူဝ်ႈဢသၢၵ်ႈၶႃႈလႃႈ။ ပေႃးဝႃႈ မၢႆၽူင်းၽႂ် ပေႃးတၢင်းလင်ပဵၼ် 15 45 95 65 ပိူၼ်ႈၼႆႉ ၶႅမ်ႉၼႃႇၶႃႈၼၼ်ႉ ၶႅမ်ႉလိူဝ်ပိူၼ်ႈၼႃႇ။ 083 223 5299 ဢၼ်ၼႆႉၵေႃႈ ၶႅမ်ႉၼႃႇ။ ဢၼ်ၼႆႉ 223 ၼႆႉ ဢၸုၼ်းလီ မဵတ်ႉတႃႇလီၼႃႇ။ 5299 ၼႆႉ 299 ၼႆႉ လဝ်းလိူဝ်ၵဝ်ႇဢႃႈ ႁၢင်ႈလီလိူဝ်ၵဝ်ႇၶႃႈ။ ႁၢင်ႈလီလိူဝ်ၵဝ်ႇ လဝ်းလိူဝ်ၵဝ်ႇဢႃႈ။ ၽီႇသူၺ်ႇၸႃႇ ၽီႇသူၺ်ႇၸႃႇ လဝ်းလိူဝ်ၵဝ်ႇဢႃႈ။ ပေႃးဝႃႈမီး 299 လႃႈ မိူဝ်ႈၵူႈပွၵ်ႈတႄႉ ဢမ်ႇလဝ်း တင်ႈတႄႇၼႆႉၵေႃႈ လႆႈပဵၼ်ၵူၼ်းလဝ်းလိူဝ်ၵဝ်ႇ ႁၢင်ႈလီလိူဝ်ၵဝ်ႇဢႃႈ။ 299 2992 ၼႆႉ ပဵၼ်ၵူၼ်းမီး ဢၼ်ႁၢင်ႈလီၼႆႉ ၵႂၢမ်းတႆးႁဝ်းဝႃႈ ႁၢင်ႈလီၼၼ်ႉၼႃႇ ႁၢင်ႈလီလိူဝ်ၵဝ်ႇၼႃႇၶႃႈ။ မိူင်းထွင်း မၼ်ႈၸႂ်လဝ်ႈ 0918059677 ဢၼ်ၼႆႉ ႁႃမႂ်ႇၼႃႇ ဢၢႆႈလုၵ်ႈဢိူၺ်း ႁႃမႂ်ႇၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0942643629 ဢၼ်ၼႆႉလီယူႇၶႃႈ။ ဢၼ်ၼႆႉလီယူႇၶႃႈၼႃႇ။ 9449 ပဵၼ်ၵူၼ်းဢွၵ်းဢေႃလႅတ်း။ ဢွၵ်းဢေႃလႅတ်းၼႆႉ မိူၼ်ႁိုဝ် ပေႃးႁဝ်းၵႂႃႇသိုဝ်ႉၶိူင်ႈၸႂ်ႉၾႆးၾႃႉမႃး ၵႂႃႇသိုဝ်ႉတူႈယဵၼ် ၵႂႃႇသိုဝ်ႉၾူၼ်း ၵႂႃႇသိုဝ်ႉၶွမ်ႇပိဝ်ႇတိူဝ်ႇၼႆႉ ၵေႃႈၵႂႃႇသိုဝ်ႉမႃးတမ်းဝႆႉၼႆၼႆႉ ၵူၼ်းဢၼ်မီးတူဝ်ၼပ်ႉ ပဵၼ်မၢႆၾူၼ်း 9449 ၼႆႉ ၶဝ်ႁဵၼ်းႁူႉဝႆးၼႃႇၶႃႈ။ ၶဝ်ၵႂႃႇယဵၼ် ၶဝ်ၵႂႃႇယိပ်း ၵႂႃႇယိပ်းမႃး ၶႅၵ်ႉၵႂႃႇၶႅၵ်ႉမႃး ပေႃးၶဝ်လဵၼ်ႈႁႂ်ႈမွၵ်ႈ 3 ဝၼ်းၼႆႉ ၶဝ်ႁူႉၼမ် ႁူႉၼမ်လိူဝ်ႁဝ်း ဝႃႈ ဢေႃႈ ၸႂ်ႉၸိူင်ႉၼႆႁွႆႈ တတ်းတေႃႇၸိူင်ႉၼႆႁွႆႈ လဵၼ်ႈၸိူင်ႉၼႆႁွႆႈၼႆ ၶဝ်ႁူႉၼမ်လိူဝ်ႁဝ်း။ ပေႃးဝႃႈ ၵူၼ်းတီႈမီးတူဝ်ၼပ်ႉ 9449 ၼႆႉ မၼ်းပဵၼ် ဢွၵ်းဢေႃ ပုၼ်ႈတႃႇၸႂ်ႉ ဢၼ်ပိူၼ်ႈႁွင်ႉဝႃႈ ၶိူင်ႈၸႂ်ႉၾႆးၾႃႉ ၵူႈမဵဝ်းၵူႈမဵဝ်းဢႃႉ ၵႂၢမ်းတႆးႁဝ်းၼႃႇ။ ပေႃးထႆးၶဝ် ၶဝ်ဝႃႈႁိုဝ် ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ ၵၢပ်ႈပၢၼ်မႂ်ႇၼၼ်ႉၼႃႇ။ ၵူၼ်းဢၼ်ၸႂ်ႉပဵၼ်လႅတ်းလႄႈ ပဵၼ်ဢွၼ်တၢင်းပိူၼ်ႈၼႆႉ ပဵၼ်တူဝ်ၼပ်ႉ 9449။ ပေႃးၽႂ်မီးတူဝ်ၼပ်ႉ 449 ၼႆၵေႃႈ ၶႅမ်ႉထူၼ်ႈဢႃႉ။ ဢမ်ႇၼၼ်ၵေႃႈ ပေႃးၽႂ်မီး 944 ႁဵတ်းၼႆၵေႃႈ ၶႅမ်ႉထူၼ်ႈဢႃႉ။ ပဵၼ်ၵူၼ်းဢွၵ်းဢေႃလႅတ်း လွင်ႈၸႂ်ႉၶိူင်ႈၶိုတ်းၵၢပ်ႈၶိုတ်းပၢၼ်တင်းလၢႆၼႆႉလႄႈ။ ၵမ်းၼႆႉ ပေႃးၽၢႆႇမေႃဢုပ်ႇ မေႃလၢတ်ႈ မေႃပိင်ႇၺႃႇ မေႃဢူပ်းရူမ်း မေႃသင်ႇသွၼ်ပိူၼ်ႈသမ်ႉ လူဝ်ႇလႆႈမီး 5499 ၼႃႇ၊ 5499။ ပေႃးၽႂ်မီးတူဝ်ၼပ်ႉ 5499 ၼေႃႈ သီႇတူဝ်ၸပ်းၵၼ်ၼႃႇ။ ပေႃးၽႂ်မီးယူႇၼႂ်းဝိူဝ်း ပေႃးၼႆတႄႉ ႁဵတ်းၵူၼ်းဢူပ်းရူမ်း သင်ႇသွၼ် သၽေႃးတြႃး ပၢင်တၢၼ်ႈၶႆႈ ပၢင်ဢုပ်ႇပၢင်ဢူဝ်း ပၼ်တၢင်းႁူႉ လႅၵ်ႈလၢႆႈတၢင်းႁူႉ ၸိူဝ်းၼႆႉၼႃႇ ၶႅမ်ႉထူၼ်ႈဢႃႉ ၶႅမ်ႉထူၼ်ႈဢႃႉ။ မႂ်ႇသုင်ၶႃႈ 0963652949 ဢၼ်ၼႆႉလီဢႃႉ လီၵူႈတူဝ်ၶႃႈ ၶႅမ်ႉတႄႉတႄႉၶႃႈ။ မႂ်ႇသုင်ၶႃႈ ပေႃႈသြႃႇ ၵူၼ်းဝၼ်းၽတ်း ဢႃႇယု 41 ပဵၼ်ႁိုဝ်ၽွင်ႈၶႃႈ။ ဢူဝ်ႈ 41 တႄႉ လီၵူႈမဵဝ်းဢႃႉ။ ၸိုဝ်ႈသဵင်လီ တႆးၵေႃႉလီ ၵၢၼ်ငၢၼ်းလီ ၸူဝ်ႈၵေႃႈလီ လၢပ်ႈၵေႃႈလီ ၵႂႃႇတၢင်းတူၵ်းသိုဝ်ႈသိုဝ်ႈ ၵႂႃႇသိုဝ်ႉလူတ်ႉတရီႉ ၵႂႃႇထူဝ်းထီႇ ၵေႃႈတေလႆႈလၢပ်ႈ ၵႂႃႇႁႃၵၢၼ် ၵႂႃႇႁႃငိုၼ်း ၵႂႃႇၵႃႉၶၢႆ ၼႃႈတၢင်းတူၵ်း လၢပ်ႈလီ။ ယႃႇတေ 19 ယႃႇႁူႉ 12 ပဵၼ် 31၊ သွၵ်ႈယႃႇ 21 62။ တင်ႈတႄႇၼႆႉၵႂႃႇၼႃႈၼႆႉ လၢပ်ႈတေလီလိူဝ်ၵဝ်ႇ၊ ၵူၼ်းယိင်းၵေႃႈႁၵ်ႉ၊ ၵူၼ်းၸွႆႈၵူၼ်းထႅမ်ၵေႃႈၼမ်၊ ၵူၼ်းယိင်းၵဝ်ႇၵေႃႈႁၵ်ႉ ဢမ်ႇၸႂ်ႈ၊ ၵူၼ်းယိင်းၵဝ်ႇၵေႃႈႁၵ်ႉ ႁၵ်ႉ၊ ၵူၼ်းယိင်းမႂ်ႇမႃးထႅင်ႈၵေႃႈႁၵ်ႉ ႁၵ်ႉဝႃႈႁၵ်ႉဢႃႉ။ မၼ်းပဵၼ်လူၺ်ႈၸူဝ်ႈၶိုၼ်ႈ ၸူဝ်ႈၸႃႇတႃႇၶိုၼ်ႈ မၢၵ်ႇဢိုၼ်ႈလႅၵ်ႈၶမ်းၶူင်းၼႆဝႃႈ။ ၸူဝ်ႈၸႃႇတႃႇၶိုၼ်ႈၼႆႉ ႁဵတ်းသင်ၵေႃႈလီၵူႈမဵဝ်းၼေႃႈ၊ လၢတ်ႈသင်ၵေႃႈ ၸိုဝ်ႈၸႂ်ၵူႈလၢႆး၊ ႁဵတ်းသင်ၵေႃႈမႅၼ်ႈ ႁဵတ်းသင်ၵေႃႈထုၵ်ႇမႅၼ်ႈၵူႈမဵဝ်းဢႃႉ။ ၵူၼ်းၸူဝ်ႈၶိုၼ်ႈၼႆႉ ၸူဝ်ႈၸႃႇတႃႇလီၼႆႉၼႃႇ ႁဵတ်းသင်ၵေႃႈၶႅမ်ႉ။ ၸူဝ်ႈၼႆႉ ပွင်ႇၶိုၼ်ႈၼႆႉ ၸႂ်ၵေႃႈၵျေႃႇ ၸႂ်ၵေႃႈၵျေႃႇ။ ၵႂႃႇတၢင်းလႂ်ၵေႃႈ တႆးၵေႃႉၵဝ်ႇၵေႃႈလီ တႆးၵေႃႉမႂ်ႇၵေႃႈၺႃးထႅင်ႈၼႆၼႄႇ ပေႃးၵူၼ်းၸူဝ်ႈၶိုၼ်ႈ။ ဢေႃႈ ပေႃးၵူၼ်းၸူဝ်ႈတူၵ်းသမ်ႉ ၸႂ်ၵေႃႈတုၵ်ႉၶ တူဝ်ၵေႃႈတုၵ်ႉၶ။ ၵႂႃႇႁႃၽႂ်ၵေႃႈ မၢင်ပွၵ်ႈၵေႃႈႁူပ်ႉ မၢင်ပွၵ်ႈၵေႃႈဢမ်ႇႁူပ်ႉ မၢင်ပွၵ်ႈၵေႃႈႁူပ်ႉၵေႃႈ ဢမ်ႇလႆႈလွင်ႈ ဢမ်ႇလႆႈၼင်ႇဢူၵ်းၼင်ႇၸႂ်ႁႂ်ႈၼႆ ဝႃႈၵဵဝ်ႇတူၵ်းၼႆႉ။ မိူဝ်ႈပၢၼ်ၸဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉမီးမိူင်းၵူၼ်းၼၼ်ႉ သြႃႇၸိူင်ႉႁဝ်းၼႆႉ သြႃႇတူၺ်းပေႇတၢင်ႇၼႆႉ တွၵ်ႇပေႇတၢင်ႇမၢၼ်ႈၼႃႇဝႃႈ။ ၵမ်းၼႆႉ မီးၸဝ်ႈသၢင်ႇၵႂႃႇတုင်းသွမ်း ၼႂ်းဝၢၼ်ႈ မၼ်းၵႂႃႇတုင်းတႃႇသေႇ။ သြႃႇၵေႃႉၼၼ်ႉဝႃႈ ၸဝ်ႈႁဝ်း ၸဝ်ႈသၢင်ႇဢွၼ်ႇ မိူဝ်းၸႂ်းႁိူၼ်းပေႃႈ ႁိူၼ်းမႄႈႁႃႉၼႆ။ မိူဝ်း တေမိူဝ်းသင်ဢႃႈ။ မိူဝ်းၸႂ်းပေႃႈမႄႈႁႄလႄႈ ၸဝ်ႈႁဝ်းၵျူဝ်ႇဢမ်ႇလီ ၸဝ်ႈႁဝ်းယူႇထႅင်ႈ 2 လိူၼ်ၵေႃႈ တေလွၼ်ႇဢဝ်ဝႃႈ ၼႆဝႃႈ။ ၶႂ်ႈလွၼ်ႇၵေႃႈလွၼ်ႇၵႃႈ ၵိူတ်ႇမႃး မၼ်းဢမ်ႇလွတ်ႈၽႂ်လူး ၼႆဝႃႈ။ ၸႃႉ မိူဝ်းၵၼ်ႇတေႃးပေႃႈမႄႈ မိူဝ်းလၢတ်ႈပေႃႈမႄႈႁႄ ဝႃႈ ၵျူဝ်ႇဢမ်ႇလီ။ သြႃႇတၵ်ႉဝႃႈ တေပဵၼ်လွင်ႈဢမ်ႇလီဝႃႈ မိူဝ်းလၢတ်ႈပေႃႈမႄႈႁႄလႄႈ။ ၵမ်းၼႆႉ မိူဝ်းၵေႃႈမိူဝ်းလႄႈ။ ၵမ်းၼႆႉ ၵႂႃႇတုင်းသွမ်းႁႄၵေႃႈ မိူဝ်းႁွတ်ႈၵျွင်း။ ပေႃးမိူဝ်းႁွတ်ႈၵျွင်း မိူဝ်းယွၼ်းဢၶႂၢင်ႉၽြႃးပဵၼ်ၸဝ်ႈ။ ၸဝ်ႈၽြႃးပဵၼ်ၸဝ်ႈတီႈၶႃႈ ၶႃႈၵႂႃႇတုင်းသွမ်း တၵႃႇဢၼ်ပဵၼ်သြႃႇပေႇတၢင်ႇၼႆႉ ၶဝ်တၵ်ႉၶႃႈဝႃႈ ၵျူဝ်ႇဢမ်ႇလီ။ ၶႃႈမိူဝ်းၸႂ်းႁိူၼ်းဝႃႈ မိူဝ်းၸႂ်းပေႃႈၸႂ်းမႄႈ ႁႄၵေႃႈ မိူဝ်းလၢတ်ႈပေႃႈမႄႈ ပေႃးထႅင်ႈ 2 လိူၼ်တၢင်းၼႃႈၼႆႉ ၶဝ်ၸၢင်ႈလွၼ်ႇယဝ်ႉ ၼႆဝႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈဝႃႈ မိူဝ်းၵေႃႈမိူဝ်း မိူဝ်းၸႂ်းပေႃႈမႄႈၵေႃႈမိူဝ်း ၼႆဝႃႈ။ ၵမ်းၼႆႉ ၸဝ်ႈသၢင်ႇၼႆႉ မႅၼ်ႈၽွင်းတိုၵ်ႉလူၼ်းၼႆၵၼ်ၼေႃႈ ပႃးတင်းၽႃႉမၢၵ်ႇ မိူဝ်းႁိူၼ်းၵေႃႈ ပႃးတင်းၽႃႉမၢၵ်ႇမိူဝ်းၵႂႃႇ။ ၵမ်းၼႆႉ မိူဝ်းႁၼ်ၶူဝ်ပိူၼ်ႈၵွႆဢႃႈ မၼ်းတဵင်ပဵၼ်ၸဝ်ႈသၢင်ႇ တဵင်ၵျွၵ်းၶၢမ်ႈၵႂႃႇ ၵျွၵ်းၶၢမ်ႈမႃးဝႃႈ ၵဝ်တႄႉၵေႃႈ ၵျွၵ်းၶၢမ်ႈပူၼ်ႉၼေႃႈ။ ပေႃးပိူၼ်ႈတၢင်ႇၵေႃႉမႃးၼႆ မၢင်ၵေႃႉၼႆႉ ပိူၼ်ႈပႃးႁၢပ်ႇ ပိူၼ်ႈပႃးၵူၺ် မၼ်းဢမ်ႇၸၢင်ႈၵျွၵ်း။ ၵဝ်တေႁဵတ်းၶူဝ်ႁႂ်ႈ ၵၢႆၶူဝ်ၵၼ်ၵႃႈ ၼႆဝႃႈ။ မၼ်းၵေႃႈတႅပ်းမႆႉမႃးသွင်တူၼ်ႈ မႃးႁဵတ်းၶူဝ်ပၼ်ၼႆ ဢမ်ႇႁဵတ်းႁၢဝ်ပၼ်ၼႆ ႁဵတ်းၸဝ်ႈၵဝ်ႇမိူဝ်း။ ၵမ်းၼႆႉ မၼ်းသမ်ႉၵႂႃႇႁၼ်ပႃမီးၼႂ်းတိုင်းဝႃႈ။ ပႃၼႆႉ ၼမ်ႉၵိုတ်းၼႂ်းတိုင်းၼႆႉ ၼမ်ႉၶၢတ်ႇဢႃႈ မီးၼႂ်းတိုင်း ပႃၵေႃႈၼမ်ၵႄႈ။ ၵမ်းၼႆႉဝႃႈ ပႃၼႆႉတႄႉ တေတၢႆဢဝ်လူးၼႆ။ ႁဝ်းၸဝ်ႈသၢင်ႇၼႆႉ တေတၵ်းဢဝ်ပႃၼႆႉ ၵႂႃႇပွႆႇတီႈႁွင်ႈၼမ်ႉဢၼ်လႂ်ၵႂႃႇၼႆၵေႃႈ သမ်ႉဢဝ်သင်ႇၵၢၼ်းၼႆႉ ၵႂႃႇတၵ်းဢဝ်ပႃၼႆႉ တၵ်းဢဝ် တၵ်းႁႂ်ႈၶဝ်လႅၼ်ႈၵႂႃႇ ၵႂႃႇႁွတ်ႈၼမ်ႉ ၵႂႃႇပွႆႇၼႂ်းၼမ်ႉႁွင်ႈဝႃႈ။ ယဝ်ႉၵေႃႈ ၶိုၼ်းၵႂႃႇလွႆးသင်ႇၵၢၼ်း ယဝ်ႉၶိုၼ်းမိူဝ်းၵႂႃႇ ၶူဝ်ၵေႃႈလႆႈႁဵတ်းလူႇ ပႃၵေႃႈလႆႈပွႆႇ။ မၼ်းၵေႃႈမိူဝ်းလၢတ်ႈပေႃႈမႄႈဝႃႈ သြႃႇပေႇတၢင်ႇ တွၵ်ႇပၼ်လုၵ်ႈ ၸူမ်လီဝႃႈ ႁႂ်ႈလုၵ်ႈမႃးၸႂ်းပေႃႈၸႂ်းမႄႈ မိူဝ်းလၢတ်ႈပေႃႈလၢတ်ႈမႄႈ ၵူဝ်ပဵၼ်မဵဝ်းမဵဝ်းၼႆ ၼႆ ပေႃႈမႄႈၶဝ် ယႃႇပဵၼ်ၼွင်ႉတႃႉၼႃႇ။ ပေႃႈၶဝ်မႄႈၶဝ်ဝႃႈ ၵိူတ်ႇမႃးၼႆႉ ဢမ်ႇလွတ်ႈၽႂ်လႃႈ၊ ဝၼ်းၵေႃႈဝၼ်းၼိုင်ႈ ဝၼ်းၽႂ်ဝၼ်းမၼ်းၵေႃႈ တၢႆႁင်းၽႂ်မၼ်းၼႃႇၸဝ်ႈ။ ဢမ်ႇပဵၼ်သင် ဢမ်ႇဝႃႈသင်။ သုင်းသွမ်းၸဝ်ႈႁေ သုင်းသွမ်းႁေ လိုဝ်ႈႁိူဝ်ႉႁေ ပေႃးၸဝ်ႈႁႂ်ႈမိူဝ်းၶိုၼ်းၵႃႈၵျွင်းၵေႃႈ မိူဝ်းလႆႈ။ ပေႃးပႆႇၶႂ်ႈမိူဝ်းၵေႃႈ ၼွၼ်းထႅင်ႈၵေႃႈလႆႈ။ ပေႃႈမႄႈမၼ်းၵေႃႈ ႁၵ်ႉမၼ်း။ ၵမ်းၼႆႉ မၼ်းသုင်းသွမ်းမၼ်းၵေႃႈဝႃႈ မိူဝ်းၵႃႈ လႆႈလၢတ်ႈပေႃႈမႄႈ မိူဝ်းႁိူၼ်း မိူဝ်းၵျွင်းၶိုၼ်း ၶိုၼ်းမႃးၶိုၼ်းတႄႇၵျွင်း။ မၼ်းၵေႃႈ ၵႂႃႇတုင်းသွမ်း ၵူႈဝၼ်း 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 ၵႂႃႇတုင်းသွမ်း။ ယူႇလႆႈမႃး 2 လိူၼ် 3 လိူၼ် မၼ်းၵေႃႈဢမ်ႇပဵၼ်သင်၊ ယေႃးၵႃႇၵေႃႈဢမ်ႇပဵၼ်၊ ၽေးၵေႃႈဢမ်ႇမီး၊ တၢႆၵေႃႈဢမ်ႇတၢႆ။ ၸဝ်ႈသၢင်ႇဢွၼ်ႇဝႃႈ လုင်းသြႃႇပေႇတၢင်ႇ သြႃႇတွၵ်ႇပေႇတၢင်ႇၼႆႉ တွၵ်ႇၽိတ်းယူႇၼႆဝႃႈ။ ၽိတ်းလႄႈၸဝ်ႈ ၽိတ်း။ ပေႃးၼၼ်တႄႉ ပေႇတၢင်ႇသူၼႆႉ မၼ်းမႃးၼႃႇ။ ၸဝ်ႈသၢင်ႇၼႆႉ လႆႈ 3 လိူၼ်ပူၼ်ႉမႃးယဝ်ႉ ဢမ်ႇပဵၼ်သင်ႁႂ်ႈမဵဝ်း၊ ႁူဝ်ၵေႃႈဢမ်ႇၶႆႈ၊ တုင်းသွမ်းၵူႈဝၼ်းၼႆႉ။ ၸႃႉတႄႉ ပေႇတၢင်ႇၼႆႉ မၼ်းမႃးၼႃႇ၊ ဢဝ်ၽဝ်ၾႆးပႆလႄႈ ၼႆဝႃႈ။ ၵမ်းၼႆႉ သြႃႇပုပ်ႉ သြႃႇပေႇတၢင်ႇၼႆႉ ဢဝ်ၵျၢမ်းတမ်ႇလႃး ပေႇတိၼ်ႇ ပေႇတၢင်ႇၵျၢမ်းဢၢင်း ဢဝ်ၽဝ်ၾႆးပႅတ်ႈမူတ်းမူတ်းဢႃႈ။ ပေႃးၽဝ်ၾႆးပႅတ်ႈယဝ်ႉၼႆ ပၢႆႈၵႂႃႇၵျွင်း ၵႂႃႇဝႆႈၽြႃးပဵၼ်ၸဝ်ႈ ၶႃႈမႃးယွၼ်းယူႇၵျွင်း မႃးပဵၼ်မုၼ်ၸၢင်း ပဵၼ်တပႄးၽြႃးပဵၼ်ၸဝ်ႈဢႃႈ။ ၶႃႈႁဵတ်းသြႃႇတူၺ်းပေႇတၢင်ႇ မၼ်းမႃးၼႃႇ။ ၵမ်းၼႆႉသမ်ႉ မၼ်းၵႂႃႇၵျွင်း မေးသမ်ႉဝႃႈ ဢိူဝ်ႈ လုင်းၼႆႉ မေႃႈၶဝ်ႈႁဝ်းၼႆႉ မေႃႈၽၵ်းႁဝ်းၼႆႉ သမ်ႉဢဝ်ၽဝ်ပႅတ်ႈထႅင်ႈ ၵျၢမ်းပေႇတၢင်ႇၵလႃးၼႆႉ လႆႈၵိၼ်လႆႈလူႇၸွမ်းႁဝ်း ၽဝ်ပႅတ်ႈထႅင်ႈၼၼ်ႉ သမ်ႉၵႂႃႇ ပွတ်ႇၾႆးပႅတ်ႈ ၾႆးမႆႈၵမ်ႈၽွင်ႈ ၵိုတ်းၵမ်ႈၽွင်ႈဝႃႈ မေးသမ်ႉၶိုၼ်းၵဵပ်းဝႆႉၶိုၼ်း။ ၵမ်းၼႆႉ ၽူဝ်ၵေႃႈႁွတ်ႈၵျွင်း ၽြႃးၸဝ်ႈၵေႃႈဝႃႈ မႃးၼေႃႈ ပေႇတၢင်ႇၼႆႉ မႃးၼေႃႈ ပေႇတၢင်ႇမႃးၼေႃႈ။ ဢိူဝ်ႈ ၶႃႈတၵ်ႉပၼ်ပိူၼ်ႈၼႆႉ မႃးၼေႃႈ၊ တၵ်ႉၸဝ်ႈသၢင်ႇၼႆႉ မႃးၼေႃႈ။ ဢိူဝ်ႈ ပေႃးတၵ်ႉၵႂႃႇၶႂ်ႈႁူႉၵေႃႈ ၵႂႃႇႁွင်ႉၸဝ်ႈသၢင်ႇမၼ်းမႃးလႄႈ။ ၵမ်းၼႆႉ ပိူၼ်ႈၸင်ႇၵႂႃႇႁွင်ႉၸဝ်ႈသၢင်ႇမၼ်းမႃး၊ ၸဝ်ႈသၢင်ႇမၼ်းၵေႃႈမႃးလၢတ်ႈဝႃႈ ဢိူဝ်ႈ ၸဝ်ႈၵၼ်ႇတေႃးၼႃႇ ၶႃႈတၵ်ႉၸဝ်ႈႁဝ်းမႃးၼႃႇ။ ၸဝ်ႈသၢင်ႇ ၽြႃးၸဝ်ႈဝႃႈ လၢတ်ႈၼႄတၵႃႇႁႂ်ႈလူး၊ မိူဝ်ႈၸဝ်ႈသၢင်ႇမိူဝ်းၸွမ်းတၢင်းၼႆႉ ၸဝ်ႈသၢင်ႇႁဵတ်းသင်လၢႆလၢႆၼႃႇ။ ဢိူဝ်ႈ ၸဝ်ႈသၢင်ႇမိူဝ်းႁၼ်ၶူဝ် မၼ်းႁၵ်းပႅတ်ႈဢႃႈ၊ ၸွၵ်းၶၢမ်ႈဢဝ်တႄႉလႆႈ ၼမ်ႉႁွင်ႈၼၼ်ႉ။ တႄႇဝႃႈ ၸဝ်ႈသၢင်ႇဢမ်ႇႁဵတ်း ႁဵတ်းၸဝ်ႈ ႁဵတ်းၶူဝ် ၵႂႃႇၽၼ်းမႆႉမႃးသွင်တူၼ်ႈ မႃးၵၢႆႇၶူဝ်ႁဵတ်းႁၢဝ်ပၼ်ၼႆႉ။ ႁမ်ႉမိူဝ်းႁွတ်ႈထႅင်ႈတီႈ ႁမ်ႉႁၼ်ပႃ ပႃယူႇၼႂ်းတိုင်ႇၼမ်ႉ ၼမ်ႉတေႁႅင်ႈဢႃႈ။ ၸဝ်ႈသၢင်ႇၵေႃႈ တၵ်းဢဝ်ပႃၵႂႃႇပွႆႇၼႂ်းၼမ်ႉႁွင်ႈ ႁဵတ်းၵၼ်သွင်မဵဝ်းၼႆႉ။ ဢိူဝ်ႈ ၼၼ်ႉၼႃႇ ၵုသူဝ်ႇဢၼ်ၸဝ်ႈလႆႈၵၢႆႇၶူဝ် လႆႈပွႆႇပႃၼၼ်ႉၼႃႇ ၸဝ်ႈႁဝ်းဢမ်ႇတၢႆဢႃႈ။ လၢတ်ႈၼႄတၵႃႇႁႂ်ႈၵမ်းၼႆႉ တၵႃႇၵေႃႈ တၵႃႇတၵ်ႉပၼ်ႁဝ်းၼႆႉ မႃးၼေႃႈ ပေႇတၢင်ႇမႃးၼေႃႈ။ ၵူၺ်းၵႃႈ ႁဝ်းၸဝ်ႈသၢင်ႇႁမ်ႉ မိူဝ်းၵၢႆႇၶူဝ်ႁေ ပွႆႇပႃႁေလႄႈ ႁဝ်းၸဝ်ႈသၢင်ႇတၢႆၵူၺ်း။ ဢၼ်ၼႆႉ ၽြႃးပဵၼ်ၸဝ်ႈမႃးလၢတ်ႈၼႄ ႁႂ်ႈတၵႃႇၶိုၼ်းမိူဝ်းႁိူၼ်းၶိုၼ်း မိူဝ်းႁႃလဵင်ႉလုၵ်ႈလဵင်ႉမေး မိူဝ်းႁဵတ်းသႅပ်ႇပေႇတၢင်ႇၶိုၼ်းလႃႈ မႃးၼေႃႈၵူၺ်း။ ပေႇတၢင်ႇသၢဝ်ၼႆႉ မႃးၼေႃႈ၊ ပေႇတၢင်ႇတၵႃႇႁဝ်းၼႆႉ မႃးၼေႃႈ ဝႃႈၸိူင်ႉၼႆ။ ၵမ်းၼႆႉၵေႃႈ ၸူမ်းႁႂ်ႈၶိုၼ်းမႃးၶိုၼ်း ၼႅတ်ႈၶုၵ်းၸႂ်လႆႈဝႃႈ ၵေႃႈၾႆးၽဝ်ပႅတ်ႈ ပေႇတၢင်ႇၵလႃးၵေႃႈ ၾႆးမႆႈမူတ်းယဝ်ႉၼႆ ၼႅတ်ႈလႅၼ်ႈမႃးႁိူၼ်းၶိုၼ်း။ ဢိူဝ်ႈ မႃးႁိူၼ်းၵတ်ႉၵႃႈ မေးသမ်ႉၶိုၼ်း ၵဵပ်းဝႆႉပၼ် ၾႆးမႆႈၵမ်ႈၽွင်ႈ ၵိုတ်းၵမ်ႈၽွင်ႈ ၼႃႇ။ ၸင်ႇဝႃႈ ပေႇတၢင်ႇ မၢၼ်ႇၽွင်ႈ မၢၼ်ႇၽွင်ႈ ၵွပ်ႈပိူဝ်ႈၾႆးမႆႈပႅတ်ႈၵမ်ႈၽွင်ႈဢႃႈ။ ၵူၺ်းၵႃႈ ပေႃးတူၺ်းပေႇတၢင်ႇၼႆႉ ပေႃးဝႃႈၸူမ်လီၼႆၼႆႉ ႁႂ်ႈၵႂႃႇႁဵတ်းတၢင်းလီ။ မိူင်းႁဝ်းၼႆႉ ပိူၼ်ႈၵႂႃႇၸွၼ်ႉတၢင်း ဝၢင်းၵျွင်းၵွင်းမူး၊ ပိူၼ်ႈၵႂႃႇထွၵ်ႈမႆႉၺွင်ႇမႆႉႁုင်း၊ ပိူၼ်ႈ ႁႅၼ်းသွမ်းတေႃႇသၢၵ်ႈၸေႈ ပိူၼ်ႈပွႆႇပႃ ပွႆႇၼူၵ်ႉ ပွႆႇၵႆႇ ပွႆႇသတ်း လႆႈၵူႈမဵဝ်းၼႃႇ။ ပေႃးပိူၼ်ႈ ႁဝ်းႁၼ်ပိူၼ်ႈ သတ်းဢၼ်မဵဝ်းလႂ် တေတၢႆယဝ်ႉၼႆ ႁဝ်းၵေႃႈသိုဝ်ႉႁႂ်ႈပွႆႇ ႁႂ်ႈလွတ်ႈဢသၢၵ်ႈ။ ပေႃးႁဝ်းႁဵတ်းၸိူင်ႉၼႆ ႁဝ်းၵေႃႈဢသၢၵ်ႈယၢဝ်းၼႆဝႃႈ။ ပေႃးၽႂ်ၵႂႃႇတူၺ်းပေႇတၢင်ႇ ပေႃးသြႃႇတၵ်ႉဝႃႈ ၸူဝ်ႈသူဢမ်ႇလီၼႆ ယႃႇပေၸႂ်တူၵ်း ယႃႇပေၸႂ်ပိူင်ႈ။ ပေႃးသူမိူဝ်းႁိူၼ်း သူၵေႃႈၵႂႃႇပွႆႇပႃ ၼိုင်ႈတူဝ်ၵေႃႈလႆႈ သွင်တူဝ်ၵေႃႈလႆႈ ၵႂႃႇသိုဝ်ႉပႃပွႆႇႁေ ပေႃးဝႃႈၸူဝ်ႈဢမ်ႇလီ။ တႄႇဝႃႈ ႁဵတ်းၶူဝ်ၵႆႇၼႆၵေႃႈ သမ်ႉမိူင်းၼႆႉ ၵၢပ်ႈတေႃႇလဵဝ်ၼႆႉ ပိူၼ်ႈမီးၶူဝ်လႆႈႁႃယၢပ်ႇ။ ၼၼ်ႉၵေႃႈ ၵႂႃႇထွၵ်ႈမႆႉၺွင်ႇမႆႉႁုင်းၼႃႇ၊ သိုဝ်ႉပႃပွႆႇ သိုဝ်ႉႁွႆထွၵ်ႇလူင်းၼမ်ႉ ႁဵတ်းၼႆၼႃႇ။ ပေႃးၸိူင်ႉၼႆၵေႃႈ ဢသၢၵ်ႈယၢဝ်းလႆႈ ယူႇလီၵိၼ်ဝၢၼ်လႆႈၼႃႇ။ မၼ်းမီးဢၼ်ၵႄႈမၼ်းယူႇ၊ မီးလၢႆးၵႄႈမၼ်းယူႇ။ လူဝ်ႇလႆႈ ႁဝ်း ပိူၼ်ႈတၵ်ႉဝႃႈႁိုဝ်ၵေႃႈ ပိူၼ်ႈလၢတ်ႈၸႃႉ ယႃႇပေၶီ၊ ပိူၼ်ႈလၢတ်ႈလီ ယႃႇပေၸူမ်းၼႃႇ။ ႁႂ်ႈလႆႈမီးသတိႁႂ်ႈယူႇ ၸႂ်ႉၽဝၸၢတ်ႈပၢၼ်ႁဝ်း ႁႂ်ႈမီးတၢင်းၵတ်းယဵၼ် ႁႂ်ႈၵျေႃႇၵျေႃႇၼႃႇ ယူႇၵျေႃႇၵျေႃႇၼႃႇ။ ပေႃးယူႇၵျေႃႇတႄႉ မၼ်းပဵၼ်သင်။ ပေႃးသြႃႇတူၺ်းပၼ်ထႅင်ႈပိူဝ်းၼိုင်ႈၶႃႈ။ 0942592625 3 ဢၼ်ၼႆႉလီဢေႃႈ၊ ဢၼ်ၼႆႉလီၵူႈတူဝ်ၶႃႈ။ 9449 ပဵၼ်ၵူၼ်းဢွၵ်းဢေႃလီ၊ 4224 ၵၢၼ်ငိုၼ်းလီ တၢင်းႁၵ်ႉလီ၊ 25 ၵူၼ်းယိင်းႁၵ်ႉ၊ 92 ႁၢင်ႈလီလိူဝ်ၵဝ်ႇ၊ 26 မေႃလၢတ်ႈမေႃၸႃ မေႃၵႃႉမေႃၶၢႆ၊ 25 52 ၽူႈယိင်းႁၵ်ႉၼႃႇ၊ 53 35 ၵူၼ်းယူႇၸမ်ႁဝ်း ႁၵ်ႉႁဝ်း ၸွႆႈလိူဝ်ႁဝ်း၊ ၼႃႈၵၢၼ်သင်ၵေႃႈ ၶိုၼ်ႈယႂ်ႇလႆႈၼႃႇ။ 53 35 ၼႆႉ ၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင်ၸႃႉၼႃႇ။ လီၶႃႈ လီၵူႈတူဝ်ၶႃႈ။ ၸႂ်ႉလႆႈတေႃႇၸူဝ်ႈသၢၵ်ႈၶႃႈ။ ၼိုင်ႈႁိုင်ၼိုင်ႈလီဢႃႈ။ မႂ်ႇသုင်ၶႃႈ ပေႃႈသြႃႇ ၶႂ်ႈတူၺ်း ဝၼ်းတၼင်းလႃႇ ဢသၢၵ်ႈ 31။ တႃႇၼၢင်းလႃႇ ဢသၢၵ်ႈ 31။ 83 24၊ 84 32။ ဢၼ်ၼႆႉ 83 24 ၵိုတ်းတူဝ်ႁူၵ်း ၵိုတ်းတူဝ်ၸဵတ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၸဵတ်း လႄႈၵေႃႈ သၢမ် သီႇ ႁႃႈ။ ဢူဝ်ႈ ပီၼႆႉ ၵျေႃႇထူၼ်ႈၼႃႇ ပီၼႆႉ။ ပီၼႆႉ ဝႆႉၸႂ်ၵျေႃႇၵျေႃႇၼႃႇ။ လၢပ်ႈၵေႃႈလီ တႆးၵေႃႉၵေႃႈလီ ၸိုဝ်ႈသဵင်ၵေႃႈလီ ၵၢၼ်ငၢၼ်းၵေႃႈလီ ၼႃႈႁိူၼ်းၵေႃႈလီ တၢင်းၵိၼ်ဢၼ်လီဢၼ်ဝၢၼ်ၵေႃႈ ၵႆႉလႆႈၵိၼ်၊ တၢင်းၵိၼ်လၢၵ်ႇလၢၵ်ႇလၢႆးလၢႆးၵေႃႈ ၵႆႉလႆႈၵိၼ်။ မဵဝ်းႁမ်ႉယမ်လႆႈၵိၼ်ၼႃႇ ၶွင်လီၶွင်ဝၢၼ်ၼႃႇ။ ပေႃးဝႃႈ ၵျူဝ်ႇၵႂႃႇထိုင်ဝၼ်းသုၵ်းၼႃႇ၊ ဝၼ်းသုၵ်းၼႆႉ ပွင်ႇဝႃႈ တၢင်းၵိၼ်လီ တၢင်းၵိၼ်ဝၢၼ် ၶဝ်ႈလီၽၵ်းဝၢၼ် တၢင်းၵိၼ်ဢၼ်ဝၢၼ်ဝၢၼ်ၼႃႇ၊ တၢင်းၵိၼ်လီ တၢင်းၵိၼ်ဝၢၼ် လႆႈၵိၼ်လိူင်ႇ၊ တၢင်းၵႂႃႇတၢင်းပႆ ၵႂႃႇတၢင်းလႂ်ၵေႃႈၵျေႃႇ၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေးၼႃႇ။ တူဝ်ႁူၵ်းၼႆႉ ပိူၼ်ႈႁွင်ႉဝႃႈ ဢႃႇႁႃႇရ တၢင်းၵိၼ်တၢင်းယမ်ႉၼႃႇ။ တၢင်းၵိၼ်ၵေႃႈ လႆႈၵိၼ်လိူင်ႇ၊ ၸႂ်ၵေႃႈၵျေႃႇ၊ ၼႃႈႁိူၼ်းၵေႃႈလီ၊ ၵၢၼ်ငၢၼ်းၵေႃႈလီ၊ ဝႆႉၸႂ်ၵျေႃႇၵျေႃႇ၊ ဝႆႉၸႂ်ၵျေႃႇၵျေႃႇ၊ ႁႃၵၢၼ်ႁႃငၢၼ်း ႁႃငိုၼ်းႁႃၶမ်း မီးၽေးၵူၺ်း၊ ယူႇလီၵိၼ်ဝၢၼ်တင်းပီၶႃႈ။ ၵႂႃႇတၢင်းလႂ်ၵေႃႈ ၵႂႃႇတၢင်းလႂ် ပႆတၢင်းလႂ်ၵေႃႈ လွတ်ႈၽေး။ လီယဝ်ႉၶႃႈ လီၵူႈမဵဝ်း။ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်။ ပေႃးပဵၼ်ၵူၼ်းၵႃႉၵေႃႈ ၵႃႉၶၢႆလီ။ ပေႃးၶႂ်ႈၵႂႃႇတၢင်းလႂ်ၵေႃႈ ၵႂႃႇလႃႈ၊ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေးလီၼႃႇ ၼႃႇ။ ၸႂ်ႈမႃးၶႃႈ။ ဝၼ်းတၼင်းလႃႇ ဢသၢၵ်ႈ 17 ၶႃႈဝႃႈ။ ဢူဝ်ႈ ၼႆႉၵေႃႈ ၶႅမ်ႉထူၼ်ႈၼၼ်ႉၼႃႇ ၸူဝ်ႈလီၼႃႇ။ ပေႃးဝႃႈ တၼင်းလႃႇၼႆႉၼႃႇ ပေႃးပဵၼ်လုၵ်ႈဢွၼ်ႇဝႃႈ ဢသၢၵ်ႈ 17 ၼႆႉၼႃႇ လႆႈဝႃႈပဵၼ်ၵူၼ်းၵျေႃႇၼၼ်ႉၵႃႈၼႃႇ။ တၢင်းႁၵ်ႉၵေႃႈလီ ငိုၼ်းၵေႃႈလီၼၼ်ႉၵႃႈ လႆႈၵႃႈၼၼ်ႉၼႃႇ ပေႃးပဵၼ်လုၵ်ႈဢွၼ်ႇတႄႉ။ ပေႃးပဵၼ်ၵူၼ်းလူင် ၸူဝ်ႈတူၵ်း တူဝ်ၼႆႉတႄႉ လႆႈလူတ်ႉယူၼ်ႉၼေႃႈ ပဵၼ်ၵူၼ်းလူင်တႄႉ။ ဢၼ်ၼႆႉပဵၼ်လုၵ်ႈဢွၼ်ႇၼႃႇ ဢသၢၵ်ႈ 17 ၼႆႉၼႃႇ ဢသၢၵ်ႈ 17 ၼႆႉ ပိူၼ်ႈပႆႇဝႃႈၵူၼ်းလူင်ၵူၺ်း။ ပေႃးဢသၢၵ်ႈ 18 ပိူၼ်ႈၵွႆႈဝႃႈၵူၼ်းလူင်ဢႃႈ။ ဢသၢၵ်ႈ 17 16 15 ၼႆႉ ပိူၼ်ႈဝႃႈလုၵ်ႈဢွၼ်ႇၼႃႇ လုၵ်ႈဢွၼ်ႇ။ ပေႃးဝႃႈလုၵ်ႈဢွၼ်ႇပႆႇပူၼ်ႉၼႃႇ ပေႃး 18 19 တေၵွႆႈၶိုၼ်ႈပဵၼ်ၽူႈယႂ်ႇ။ 18 ၼႆႉလိူမ်ႈ 19 ၼႆႉ ပိူၼ်ႈဝႃႈၽူႈယႂ်ႇၵူၼ်းလူင်။ ဢသၢၵ်ႈ 19 20 မိူဝ်းၵႂႃႇ 30 40 ၼေႃႈ ပဵၼ်ၵူၼ်းမၢၵ်ႈၵူၼ်းမီးလႆႈ။ မီးပီႈၼွင်ႉမႃးၶႃႈ။ 093 2841 029 ၼေႃႈ။ ၼႆႉႁႃမႂ်ႇၼႃႇ။ ႁႃမႂ်ႇၶႃႈ။ ယိၼ်းၸူမ်းၶႃႈ။ ၶွပ်ႈၶုၼ်းယႂ်ႇယႂ်ႇၼမ်ၼမ်။